ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သင်ႇၶင်ႇ တီႈဢရိယပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သိပ်းဝႃႈၼႆ ဢေႃႈၶႃႈ။ ၽႂ်တၢင်းတီႈမႃး တြႃးသင်ႇၶႃႇၵွၼ်ႇ။ ဢိမႁင်ႇ ပၸ်ၸထမ်ႇမင်ႇ ပုတ်ႉထသ်သ ပရိၸတ်ႉသႃမိ တတိၵၼ်ႇထႃႇ ပိူင်ပိင်ႇၺၢၼ်ႇၼႆႉ ၽြႃးပုတ်ႉထၸဝ်ႈႁဝ်းဢေႃႈ။ ဢိမႁင်ႇ ပၸ်ၸထမ်ႇမင်ႇ ထမ်ႇမသ်သ ပရိၸတ်ႉသႃမိ တတိၵၼ်ႇထႃႇ ပိူင်ပိင်ႇၺၢၼ်ႇၼႆႉ ၽြႃးထမ်ႇမၸဝ်ႈႁဝ်းဢေႃႈ။ ဢိမႁင်ႇ ပၸ်ၸထမ်ႇမင်ႇ သင်ႇၶသ်သ ပရိၸတ်ႉသႃမိ တတိၵၼ်ႇထႃႇ ပိူင်ပိင်ႇၺၢၼ်ႇၼႆႉ ၽြႃးဢရိယသင်ႇၶႃႇၸဝ်ႈႁဝ်းဢေႃႈ။ ဝၼ်းၼႆႉ ႁဝ်းၼႆႉ ၸင်ႇၽွမ်ႉၵၼ်ၵေႃႈ ဢရိယပႅတ်ႇၸဝ်ႈ ၵူႈၸဝ်ႈၸဝ်ႈၵွၼ်ႇ။ ဢရိယၸဝ်ႈ ၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တမ်းၵၢၼ်လူင်းသၢင်ႈပိူင် လႆႈဝူၼ်ႉတီႈ လႆႈလၢတ်ႈတီႈ လႆႈႁဵတ်းတီႈမႃးၸိူဝ်းၼၼ်ႉ ၶႅၼ်းတေႃႈ ၵူၼ်းဢွႆႇဝၼ်း ဝၢင်းဢၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ၽေးတၢႆ မၼ်းၵေႃႈမီးပၢၼ်ၼၼ်ႉ သၵ်းၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ သေဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း ၽိတ်းမႃးတီႈ ဢရိယၸဝ်ႈ ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵၢင်ၼၼ်ႉ ၶိုၼ်ႈၼႂ်းယၢမ်းၼႆႉ ၸိုင် ၶႃႈၵေႃႈ ပဵၼ်သြႃႇသုမႃႇၵႃႇ ပေႃးဢုၼ်ႇတီႈ ဝိၸိတထမ်ႇမ တၢင်တူဝ် ဢရိယၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵၢင်ၼၼ်ႉ ၶိုၼ်ႈၼႂ်းယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ် ၵူႈၸဝ်ႈၵူႈပႃး ယေႃးၵီႇၶဝ် ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ တူၼ်တူဝ်ၸဝ်ႈႁဝ်း တင်းၼမ်ၼၼ်ႉၼႆ သင်ၽွင်းယၢမ်းလဵဝ်ၼၼ်ႉၼႆ သင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ႁႂ်ႈတမ်ႇမႃႇၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ် ႁတ်းႁတ်းႁၢၼ်ႁၢၼ်သေ ၽႃႇဝတြႃးပၺ်ႇၺႃႇ လႆႈပဵၼ်ဢၼ်တရၢႆး ႁႂ်ႈတမ်ႇမႃႇၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈၸွမ်းၵၼ်ႁၼ် တုၵ်ႉၶ ဝိတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼႆႉ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈၼႆႉ ႁင်းၽႂ်ႁင်းမၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပွႆႇၼိပ်ႉပၢၼ်ႇ ၵတ်းယဵၼ် ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ ပီပုတ်ႉထသႃႇသၼႃႇ 2568 ဝႃႇ၊ ပီၵေႃးၸႃႇ 1386 ၶု၊ လိူၼ် 11 မႂ်ႇ 3 ၶမ်ႈ၊ ပီၶရိတ်ႉ ဝၼ်းထီႉ 5 လိူၼ် 10 ပီ 2024။ ပၢင်သၢင်ႈၵမ် ဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ပွၵ်ႈထူၼ်ႈ 12။ ၼႂ်းတွၼ်ႈသပ်းလႅင်း ၵၢၼ်ၵျၢင်ႉတိုဝ်းၵမ် ဢၼတ်ႉတဝိပတ်ႉသၼႃႇ ၼႂ်းၶၢဝ်းယၢမ်း 1 မူင်း တေႃႇထိုင် 3 မူင်း။ ဝၢႆးသေၼၼ်ႉမႃးၼႆႉၵေႃႈ ဝၼ်းမိူဝ်ႈၼႆႉၼႆႉ ႁဝ်းတေလႆႈသွပ်ႇဢႃႇရူမ်ႇ တေလႆႈၸႅတ်ႈတြႃးၵၼ် ၵမ်းပူၼ်ႉယဝ်ႉၵေႃႈ တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်းၼႆႉ လၢႆးၵၢၼ်ၼင်ႈဢၼတ်ႉတဝိပတ်ႉသၼႃႇၼၼ်ႉၼႆႉၵေႃႈ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵူတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ။ ယႅၵ်ႉတူၺ်းတီႈမၼေႃးဝိၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်လႂ် တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း။ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇလႅပ်ႈတၢႆၼႆ။ ဢမ်ႇၸႂ်ႈဝႃႈ ႁႂ်ႈႁဝ်းတူၺ်းလွၵ်းလွၵ်းလၢႆလၢႆၵူၺ်း၊ ႁႂ်ႈႁဝ်းမီးၺၢၼ်ႇတၢင်းႁၼ်သိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉသိုဝ်ႈၸႂ်ႈ၊ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ တင်ႈတႄႇၸဵဝ်းႁူဝ်တေႃႇပၢႆတိၼ်ၼၼ်ႉ။ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်းမီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်း ၸီႉသင်လႆႈၼၼ်ႉ။ ၶဝ်ႈယဝ်ႉဢမ်ႇဢွၵ်ႇၵေႃႈဢမ်ႇလႆႈ၊ ဢွၵ်ႇယဝ်ႉဢမ်ႇၶဝ်ႈၵေႃႈဢမ်ႇလႆႈ၊ ပွင်းယဝ်ႉဢမ်ႇဝႅပ်ႈၵေႃႈဢမ်ႇလႆႈ၊ ဝႅပ်ႈယဝ်ႉဢမ်ႇပွင်းၶိုၼ်းၼႆၵေႃႈဢမ်ႇလႆႈ။ ၶဝ်ႈယဝ်ႉၼႆ ပေႃးမၼ်းဢွၵ်ႇၼႆၵေႃႈတၢႆ၊ ဢွၵ်ႇယဝ်ႉၼႆ ဢမ်ႇၶဝ်ႈၶိုၼ်းၵေႃႈတၢႆ။ ပေႃးတၢႆယဝ်ႉၵေႃႈၵိူတ်ႇ၊ ၵိူတ်ႇယဝ်ႉၵေႃႈတၢႆၼႆ။ တၢင်းလင်ပူၼ်ႉမႃးၵေႃႈမိူၼ်ၼၼ်၊ တၢင်းၼႃႈၼၼ်ႉၵေႃႈ သမ်ႉတေတၢႆဝႆႉၼင်ႇၵဝ်ႇ။ တီႈတႄႉမၼ်းၼႆႉၵေႃႈ ၶႂ်ႈႁႂ်ႈႁူႉႁၼ်ပွင်ႇၸႅင်ႈလႅင်းသႂ်ဝႃႈ မၼ်းဢမ်ႇၸႂ်ႈတူဝ်ႁဝ်း ပဵၼ်ဢၼတ်ႉတ။ ယူႇယူႇၸႂ်ၽူင်ႉပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇယၢပ်ႇၶိုၼ်း ၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင်ပွင်ႇတၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ ပေႃးႁႂ်ႈႁူႉႁၼ်တၼ်းၸွမ်းၸႂ် တီႈမၼ်းပဵၼ်ယူႇ၊ မၼ်းဝူၼ်ႉတၢင်းလင်ၼႆၵေႃႈ ႁႂ်ႈႁူႉဝႃႈမၼ်းဝူၼ်ႉတၢင်းလင်၊ မၼ်းဝူၼ်ႉတၢင်းၼႃႈၼႆၵေႃႈ ႁႂ်ႈႁူႉဝႃႈမၼ်းဝူၼ်ႉတၢင်းၼႃႈ။ ဢၼ်မၼ်းဝူၼ်ႉသင်လႃးလႃးၼၼ်ႉၼႆၵေႃႈ ႁႂ်ႈႁူႉဝႃႈမၼ်းဝူၼ်ႉသင်လႃးလႃး။ မိူၼ်ၼင်ႇႁဝ်းၵႆႉဝႃႈသေ တၢင်းလင်ပူၼ်ႉမႃးၼၼ်ႉၼႆၵေႃႈ မၼ်းပိူင်မိူၼ်ၵူၼ်းတၢႆ၊ တၢင်းၼႃႈၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတိုၵ်ႉၼွၼ်းလပ်း၊ ဢၼ်ဝူၼ်ႉသင်လႃးလႃးၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတႃမွတ်ႇ။ တီႈဢၼ်မၼ်းၽူင်ႉပိဝ်ၵႃႈဝႃႈၵႃႈပဵၼ်ၼၼ်ႉၼႆ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈဝႃႈၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်းၼင်ႇၵဝ်ႇ ပဵၼ်ဢၼတ်ႉတ။ သၢမ်မႃး မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်းယုမ်ႉယုမ်ႉၶူဝ်ၶူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉၼႆႉ ဢၼ်ပျေႃႇမူၼ်ႈသိူဝ်းၼၼ်ႉ ၵေႃႉလႂ်ၵေႃႈၸိူၵ်ႈဢႃႈ ၶႂ်ႈလႆႈဢႃႈ ၶႂ်ႈႁႃဢႃႈ တိုၼ်းဢမ်ႇဢိမ်ႇမီးပွၵ်ႈဢႃႈ။ မၼ်းသမ်ႉယူႇလႆႈႁိုင် မႃးၵမ်းၼိုင်ႈၵေႃႈ သမ်ႉၵႂႃႇထႅင်ႈယဝ်ႉဢႃႈ။ ပျေႃႇမူၼ်ႈသိူဝ်းၼၼ်ႉ မႃးၸူဝ်ႈၵႅပ်ႉၸူဝ်ႈၶၢဝ်းဝႆႉ။ ဢၼ်တုၵ်ႉၶၼႆႉ ႁဝ်းသမ်ႉထၢင်ႇဝႃႈ ႁဝ်းပၢႆႈမၼ်းလႆႈ။ တီႈတႄႉမၼ်း ပေႃးတိတ်းၸပ်းၵပ်းႁဝ်းဝႆႉယူႇ ၵူႈၶိင်ႇၵူႈၶၢဝ်းယၢမ်းယဝ်ႉဢႃႈ။ ႁဝ်းသမ်ႉၵူဝ်မၼ်းၼေႃႈ၊ ပေႃးမၼ်းမႃးၵေႃႈ ႁဝ်းၵေႃႈၶိုင်ပွင်ၵၢၼ်တႃႇတေပၢႆႈမၼ်း၊ ဢမ်ႇၶႂ်ႈထူပ်းၶႂ်ႈၺႃး ဢမ်ႇၶႂ်ႈႁၼ်မၼ်း၊ ၵူဝ်မၼ်းယူႇသေႇသေႇ။ မႃးမိူဝ်ႈလႂ်ၵေႃႈ ၶႂ်ႈပၢႆႈမိူဝ်ႈၼၼ်ႉၼႃႇ၊ ဢမ်ႇၶႂ်ႈထူပ်းၶႂ်ႈၺႃးဢိတ်းဢႃႈ။ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ လႆလွင်ႈၸွမ်းၼမ်ႉ။ ဢၼ်ၼမ်ႉထမ်ႇမတႃႇၶွင်လူၵ်ႈလေႃးၵၼၼ်ႉၼႆႉ ႁွင်ႉဝႃႈ လေႃးၵုတ်ႉတရႃႇ။ တုၵ်ႉၶပေႃႇမႃးၵိူဝ်ၵေႃႈယဝ်ႉ ယႃႇပေၵူဝ်မၼ်း၊ သုၶပေႃႇမႃးၵိူဝ်ၵေႃႈယဝ်ႉ ယႃႇပေၼႅတ်ႈၸူမ်းတိူဝ်ႉ၊ ဢုပဵၵ်ႉၶႃႇပေႃႇမႃးၵႃႈႁိုဝ်ၼႆၵေႃႈယဝ်ႉ ယႃႇပေၶၢၼ်ႉ။ ၵွပ်ႈပိူဝ်ႈဝႃႈ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈဢၼ် မၼ်းပဵၼ်ဢၼတ်ႉတ။ ယွၼ်ႉပိူဝ်ႈသင်လႄႈ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈလႃႇ၊ ယွၼ်ႉပိူဝ်ႈဝႃႈ မၼ်းၵိုမ်း မၼ်းပဵၼ်တုၵ်ႉၶ မၼ်းပဵၼ်ၵၢၼ်ၶွင်မၼ်း။ ဢဝ်လွင်ႈတၢင်းတီႈဢၼ်မၼ်းမၼ်ႈၵိုမ်း မၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉယူႇ ဢမ်ႇမိူၼ်ၵဝ်ႇ။ ဢမ်ႇၶႂ်ႈထဝ်ႈၵေႃႈထဝ်ႈ၊ ဢမ်ႇၶႂ်ႈပဵၼ်ၵေႃႈပဵၼ်၊ ဢမ်ႇၶႂ်ႈတၢႆၵေႃႈတေလႆႈတၢႆ၊ ဢမ်ႇၶႂ်ႈၸဵပ်းၶႂ်ႈမႆႈၵေႃႈတေလႆႈၸဵပ်းလႆႈမႆႈ လႆႈၶႆႈလႆႈတၢႆၼႆႉ။ ပေႃးႁၼ်လွင်ႈတၢင်းၽေးၽႆး လွင်ႈတၢင်းၵိူတ်ႇထဝ်ႈပဵၼ်တၢႆၼၼ်ႉ ႁွင်ႉဝႃႈပဵၼ်ၽယႃးၺၢၼ်ႇ။ ဢၼ်ၼႆႉ ၽြႃးပဵၼ်ၸဝ်ႈႁဝ်းၵေႃႈ ၵွပ်ႈပိူဝ်ႈႁၼ်ဢၼ်ၼႆႉလႄႈ မၼ်းၸဝ်ႈၵေႃႈ ၸင်ႇလႆႈဢွၵ်ႇထိူၼ်ႇၼၼ်ႉၼႃႇ။ ၵွပ်ႈပိူဝ်ႈပႃႇရမီႇတဵမ်ထူၼ်ႈယဝ်ႉလႄႈ ၼႂ်းၶၢဝ်းတၢင်းတီႈမၼ်းၸဝ်ႈသၢင်ႈပႃႇရမီႇမႃး ၼႂ်းၶၢဝ်းတၢင်း 4 ဢသင်ႇၶႆႇပၢႆသႅၼ်ၵမ်ႇၽႃႇ ပေႃးဝႃႈသၢင်ႈတဵမ်ထူၼ်ႈမႃးယဝ်ႉၼႆၵေႃႈ မၼ်းၸင်ႇလႆႈမႃးၵိူတ်ႇတီႈမိူင်း ဢၼ်ပိူၼ်ႈႁွင်ႉဝႃႈ ၼႂ်းမိူင်းဢိၼ်းတီးယႃး ၼႂ်းမိူင်းၼီႇပေႃး မိူဝ်ႈလဵဝ်ၼၼ်ႉ လိူၵ်ႈၶိင်ႇလိူၵ်ႈၶၢဝ်းလိူၵ်ႈယၢမ်းမၼ်း ၸင်ႇလႆႈလူင်းမႃးၵိူတ်ႇ ၵွပ်ႈပိူဝ်ႈပဵၼ်ၸၢတ်ႈၵမ်းလိုၼ်းသုတ်းယဝ်ႉလႄႈ တူၺ်းတီႈတူၺ်းတၢင်း ထုၵ်ႇလီၵႂႃႇၵိူတ်ႇတီႈလႂ် ဢသၢၵ်ႈၵူၼ်းႁဝ်းၼႆႉ မၼ်းမီးမွၵ်ႈၵႃႈႁိုဝ် မၼ်းပဵၼ်ၶၢဝ်းယၢမ်း ဢသၢၵ်ႈလူင်းဢႃႈ ဢသၢၵ်ႈၶိုၼ်ႈဢႃႈၼႆႉ။ ပေႃးဢသၢၵ်ႈၶိုၼ်ႈၼႆႉ ၽြႃးပဵၼ်ၸဝ်ႈ ဢမ်ႇလူင်းမႃးၵိူတ်ႇ ၵွပ်ႈပိူဝ်ႈဢသၢၵ်ႈၵူၼ်းၼႆႉ မၼ်းတေၼမ်ၶိုၼ်ႈ ၼမ်ၶိုၼ်ႈၼႆႉ သမ်ႉတေၵႂႃႇသွၼ်လွင်ႈတၢင်း ဢၼ်တီႈမၼ်းပဵၼ်ဢၼတ်ႉတ မၼ်းၵိုမ်းပဵၼ်တုၵ်ႉၶၵေႃႈ မၼ်းၸၢင်ႈသွၼ်လႆႈဝႃႈ။ ၵွပ်ႈပိူဝ်ႈၵူၼ်းၼႆႉ ဢသၢၵ်ႈယၢဝ်းၼႆႉ မၼ်းသွၼ်ယၢပ်ႇဢႃႈ။ မႃးမုင်ႈတူၺ်းၼႂ်းလေႃးၵၼႆႉ ဢသၢၵ်ႈၵူၼ်းႁဝ်းၼႆႉ မီးမွၵ်ႈ 100 120 သင်ထုၵ်ႇဢဝ်ဢႃႈ ၸင်ႇလႆႈလူင်းမႃး ၵိူတ်ႇၼႂ်းမိူင်းၵပီလဝုတ်ႉၼၼ်ႉ ဢၼ်တီႈပဵၼ်ၶိူဝ်းသႃႇၵီႇၶဝ်ၼၼ်ႉ ၶိူဝ်းသႃႇၵီႇဢၼ်ဝႃႈၼႆႉ ၶဝ်ဢမ်ႇၵႂႃႇလေႃးလႄးပိူၼ်ႈဝႃႈ ၸိူဝ်ႉၶိူဝ်းၸဝ်ႈၾႃႉၶဝ်ၼၼ်ႉ ၶဝ်ဢမ်ႇၵႂႃႇလေႃးလႄးတၢင်ႇၶိူဝ်းတၢင်ႇဢၼ်ဝႃႈ ၼႂ်းလိူတ်ႈၶဝ်ၵေႃႈ မၼ်းဢမ်ႇၵႂႃႇလေႃးလိူတ်ႈပိူၼ်ႈဝႃႈ ၼၼ်ႉ မိူဝ်ႈၵၢပ်ႈမိူဝ်ႈၼၼ်ႉၼႆႉ ပိူၼ်ႈႁွင်ႉဝႃႈပဵၼ်ၶိူဝ်းမျၢတ်ႈဝႃႈ ၵၢပ်ႈလႂ်ၵၢပ်ႈၼၼ်ႉ မိူင်းလႂ်မိူင်းၼၼ်ႉ ၽိင်ႈထုင်းလႂ်ၽိင်ႈထုင်းၼၼ်ႉ မၼ်းဢမ်ႇမိူၼ်ၵၼ်ၼႃႇ။ ပေႃးတေဝႃႈ ဢဝ်ၶိူဝ်းယသေႉဝႃႈၼႆၵေႃႈ ပူႇမၼ်းၸဝ်ႈၵေႃႈ သမ်ႉပဵၼ်ယသေႉဝႃႈ ဢၼ်ႁွင်ႉဝႃႈ ဢႃႇရယသေႉၼၼ်ႉၼႃႇ တီႈဢၼ်လႆႈၸၢၼ်ႇဢၽိၺ်ႇၺႃႇ ၵႂႃႇႁွတ်ႈၸွတ်ႇထိုင်တီႈၼႂ်းမိူင်းသၢင် ၼေႇသၺ်ႇၺႃႇ ၼႃႇသၺ်ႇၺႃႇယတၼ ဢႃႇယုမီးယူႇ 84,000 ၵမ်ႇၽႃႇၼၼ်ႉ ၸဝ်ႈမျၢတ်ႈမိူဝ်ႈၶၢဝ်းယၢမ်းၼၼ်ႉ မီးသၢမ်ပႃး ဢႃႇရယသေႉ ဢုတၵယသေႉ တိဝိရယသေႉ ဢၼ်ၼၼ်ႉမျၢတ်ႈတႄႉ ႁူႉထိုင်ၸၢတ်ႈလင်ၸၢတ်ႈၼႃႈ။ တွၼ်ႈၼင်ႇၽြႃးပဵၼ်ၸဝ်ႈႁဝ်းၼႆႉ တေဢွၵ်ႇထိူၼ်ႇမိူဝ်ႈလႂ် တေလႆႈပဵၼ်ပုတ်ႉထမိူဝ်ႈလႂ်ယင်းႁူႉ။ ၵူၺ်းၵႃႈ သမ်ႉတေဢဝ်ဢၼ်လႂ်လႄႈ ႁၼ်ဢၼ်လႂ်ပဵၼ်ၼႆႉ ၶဝ်ဢမ်ႇႁူႉဢႃႈ။ တေပဵၼ်ၽြႃးတႄႉ ႁူႉယူႇဝႃႈ။ မိူဝ်ႈၵၢပ်ႈပၢၼ်ၽွင်းယၢမ်းၼၼ်ႉၼႆႉ ၵွပ်ႈပိူဝ်ႈၼၼ်ၼႃႇ ၽြႃးပဵၼ်ၸဝ်ႈႁဝ်း ပွင်ႉမႃးယဝ်ႉၼႆၸိုင် ၵိူတ်ႇဝၼ်းလိူၼ်ႁူၵ်းမူၼ်းယဝ်ႉၼႆၵေႃႈ ဢဝ်ပႃးလၢၼ်မၼ်း ဢၼ်ႁွင်ႉဝႃႈ ဢႃႇရယသေႉၼၼ်ႉ လုၵ်ႉတီႈၶဝ်ႁိမ်မဝုၼ်ႇတႃႇလႄႈ ၼႅတ်ႈဢဝ်ၽိၺ်ႇၺၢၼ်ႇမၼ်းၼႆႉလႄႈ သၢၼ်ႇမႃးလႄႈ မႃးတီႈဝၢင်းႁေႃ။ ပေႃးမႃးဝၢင်းႁေႃယဝ်ႉၼႆၵေႃႈ ပေႃႈၼႆႉပဵၼ်တီႈၵိူဝ်းၵၢႆႇ မၼ်းယုမ်ႇယမ် ဢႃႇရယသေႉၼၼ်ႉၼႃႇ ပေႃႈ ၽြႃးပဵၼ်ၸဝ်ႈႁဝ်း ႁွင်ႉဝႃႈ ၶုၼ်ႁေႃၶမ်းသီသုတ်ႉထေႃးထၼၼၼ်ႉ မၼ်းၵေႃႈၸူမ်းၼႃႇၼႃႇ သမ်ႉလႆႈလုၵ်ႈဝၼ်းၼၼ်ႉၼႆလႄႈ သြႃႇလူင်မၼ်းၵေႃႈသမ်ႉမႃးၼႆလႄႈ မၼ်းၵေႃႈၸင်ႇတေဢဝ်သိတ်ႉထတ်ႉထၼႆႉ မိူၼ်ၼင်ႇဢဝ်ၵႂႃႇမွပ်ႈပၼ်ၼႆလႄႈ ႁႂ်ႈဝႆႈ သြႃႇမၼ်းၼၼ်ႉ မၼ်းဢမ်ႇဝႆႈဝႃႈ ဢဝ်ၽႃႇတိၼ်မၼ်းၼႆႉ ဢဝ်ယဵပ်ႇၵွၵ်းႁူဝ်ၵူၺ်းဝႃႈ ယဵပ်ႇၵွၵ်းႁူဝ် ဢႃႇရယသေႉဝႃႈ ၽြႃးပဵၼ်ၸဝ်ႈၼႆႉ ႁဵတ်းသင်လႄႈ ႁဵတ်းၸိူင်ႉၼၼ်ၼႃႇ ၼႆဝႃႈ။ ၵေႃႈၼႆ ပေႃးယဵပ်ႇၼႆ ပေႃးဝႃႈမၼ်းလႆႈထိတိူဝ်ႉၽႃႇတိၼ် ၼေႃႇလွင်းၸဝ်ႈႁဝ်းယဝ်ႉၼႆၵေႃႈ ဢဝ်မၼ်းၶူဝ်ဝႃႈ ပေႃးမၼ်းၶူဝ်ဝႆႉ မၼ်းသမ်ႉႁႆႈဝႃႈ။ မဵဝ်းဝႃႈ ၶုၼ်မိူင်းဢၼ်ဝႃႈတႄႉ မၼ်းၶႂ်ႈလႆႈပဵၼ်မင်ႇၵလႃႇဝႆႉလူး။ ဢၼ်ႁႆႈဢၼ်ႁွင်ႉတႄႉၵေႃႈ ဢမ်ႇၶႂ်ႈယိၼ်းၼႃႇ။ မၼ်းၵေႃႈမီးလွင်ႈတၢင်းၶမ်ၸႂ်ဝႆႉဝႃႈ ပူႇယသေႉႁဝ်း ၸဝ်ႈယသေႉႁဝ်း ႁဵတ်းသင်လႄႈ ၸဝ်ႈႁဝ်းၶူဝ်ဝႆႉမႃးသမ်ႉႁႆႈၼႆႉ မၼ်းပဵၼ်လွင်ႈသင် မၼ်းဢမ်ႇလီႁႃႉ ၼႆဝႃႈ။ ဝၢၼ်ႈမိူင်းႁဝ်းတေဢမ်ႇလီႁႃႉ ၵူၼ်းဢၼ်ၵိူတ်ႇမႃးၼႆႉ မၼ်းဢမ်ႇလီႁႃႉ ပဵၼ်ႁိုဝ်ၼႆ မၼ်းဢမ်ႇၸႂ်ႈၸိူင်ႉၼၼ် ၼႆဝႃႈ။ ဢၼ်ၵဝ်ၶူဝ်ၼၼ်ႉၵေႃႈ ပိူဝ်ႈဝႃႈ လုၵ်ႈမႂ်းၼႆႉ မၼ်းတေလႆႈပဵၼ်ပုတ်ႉထ ၼႆဝႃႈ၊ တေလႆႈပဵၼ်သမ္မႃႇသမ္ပုတ်ႉထ တိုၼ်းတေလႆႈပဵၼ်ဢႃႈ။ ပေႃးထိုင်ဢႃႇယု 29 မႃးၼၼ်ႉ မၼ်းတေဢွၵ်ႇထိူၼ်ႇ မၼ်းတေၵႂႃႇၵျၢင်ႉတိုဝ်းၵမ်တြႃး ၼႂ်းၶၢဝ်းတၢင်း 6 ပီယွမ်း 2 လိူၼ် ၵေႃႈတေလႆႈပဵၼ်ပုတ်ႉထမၢၼ်ႇမၢၼ်ႇ။ ႁူႉထိုင်လႆႈၶႃႈၼၼ်ႉဝႃႈ ဢႃႇရယသေႉၼႆႉၵေႃႈ ဢမ်ႇငၢႆႈငၢႆႈ။ ၵူၺ်းၵႃႈ မၼ်းတေလႆႈဢဝ်တြႃးႁူဝ်လႂ်လႄႈ လႆႈပဵၼ်သပ်ႉပၺ်ႇၺုတၺၢၼ်ႇၼႆႉ ဢမ်ႇႁူႉလႆႈဝႃႈ။ ဢၼ်ၸဝ်ႈႁဝ်းႁႆႈၼၼ်ႉၼူၼ်း သမ်ႉႁႆႈလွင်ႈသင်ဝႃႈ။ ဢၼ်ၵဝ်ႁႆႈၼႆႉၵေႃႈ ပိူဝ်ႈ ပေႃးမၼ်းပဵၼ်ပုတ်ႉထမႃးၼႆႉ ၵဝ်ဢမ်ႇမီးယဝ်ႉ ၵဝ်တေတၢႆယဝ်ႉ ဢၼ်ၼႆႉ ၵဝ်ဢမ်ႇလႆႈထူပ်းလႆႈၺႃး ယွၼ်ႉပိူဝ်ႈၼၼ်ၼႆ ၵဝ်သေလၢႆလႄႈ ၵဝ်ႁႆႈ ၼႆဝႃႈ။ ဢၼ်ၼႆႉ ၸဝ်ႈမျၢတ်ႈ ဢႃႇရယသေႉၼၼ်ႉ ႁူႉထိုင်ၸၢတ်ႈလင်ပူၼ်ႉမႃး 3000 4000 ၸၢတ်ႈ တင်းၼႃႈၼၼ်ႉ ႁူႉထိုင် 3,000 4,000 ၸၢတ်ႈၵွၼ်ႇ။ ပေႃးပဵၼ်ၼၼ် မၼ်းၸင်ႇတေသင်ႇလၢၼ်မၼ်းဝႆႉ ပေႃးဝႃႈ သိတ်ႉထတ်ႉထ ဢွၵ်ႇဝူတ်ႈယဝ်ႉၼႆၼႆႉ မႂ်းၵႂႃႇႁဵတ်းလုၵ်ႈၼွင်ႉတပႄးမၼ်းဝႆးဝႆးဝႃႈ။ မၼ်းၵေႃႈသင်ႇလၢၼ်မၼ်းဝႆႉ။ ပေႃးပဵၼ်ၼၼ်မႃးၼႆႉ ၽြႃးပဵၼ်ၼေႃႇ လွင်းၽြႃးပဵၼ်ၸဝ်ႈၼႆႉၵေႃႈ ယႂ်ႇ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 မႃး ၸင်ႇတေမႃးတၢင်ႇၸိုဝ်ႈ ပေႃးထိုင်တီႈဢၢပ်ႈလိူၼ်မႃးၼႆႉၵေႃႈ ၸင်ႇတေမႃးတၢင်ႇၸိုဝ်ႈ ႁွင်ႉပုင်ႇၼႃး တင်းဝၢၼ်ႈတင်းမိူင်း ဢၼ်ၵတ်ႉၵတ်ႉၶႅၼ်ႇၶႅၼ်ႇၼၼ်ႉ လိူၵ်ႈဢွၵ်ႇ လိူၵ်ႈဢွၵ်ႇ လိူဝ်ဝႆႉၸဵတ်းၵေႃႉ ၸင်ႇတေမႃး ပျႃႇတဵၵ်းတူၺ်းဝႃႈ တမ်ႇၼၢႆးတူၺ်းဝႃႈ မေႃပႄႇတၢင်ႇမႃးတၢၵ်ႈတူၺ်းဝႃႈ ပဵၼ်ၸိူင်ႉႁိုဝ်ၸဝ်ႈၼႆႉ။ မၼ်းတေပဵၼ်ၸိူင်ႉဝၼ်းၼႃႈမႃးၼၼ်ႉ ၸွင်ႇမၼ်းတေလီဢမ်ႇလီ။ ၶဝ်ၵေႃႈယုၵ်ႉမိုဝ်း ႁူၵ်းၵေႃႉၼႆႉ ၶဝ်ယုၵ်ႉမိုဝ်းသွင်ၼိဝ်ႉဢႃႈ။ သင်ဝႃႈပဵၼ်ၵူၼ်းႁိူၼ်းၼႆႉ ပဵၼ်ၶုၼ်ႁေႃၶမ်းၼႆၸိုင် မၼ်းတေလႆႈပဵၼ်ၶုၼ်ၸၵ်ႉၵဝတ်ႉတိဝႃႈ တေလႆႈဢုပ်ႉၶုၼ်တင်းသီႇၶုၼ်ဝႃႈ။ ပေႃးမၼ်းပဵၼ်ၵူၼ်း ပေႃးပဵၼ်ၶုၼ်ႁေႃၶမ်းၼႆႉ ပေႃးမၼ်းယူႇၼႂ်းႁိူၼ်း မၼ်းဢွၵ်ႇဝူတ်ႈ။ သင်ဝႃႈမၼ်းဢွၵ်ႇထိူၼ်ႇၼႆ မၼ်းတေလႆႈပဵၼ်ပုတ်ႉထဝႃႈ။ ဝႃႈဝႆႉသွင်ၶေႃႈဝႃႈ။ တီႈတႄႉၶဝ်ၵေႃႈတေႁူႉၼင်ႇၵဝ်ႇ ပေႃးၶဝ်တေဢမ်ႇၸွမ်းၸႂ်ၶုၼ်ၼႆၵေႃႈ မၼ်းတေယူႇယၢပ်ႇလူး။ ၵမ်းၼႆႉ မီးၸဝ်ႈၵေႃးတၼ်ႇယပုင်ႇၼႃးၼၼ်ႉ ဢၼ်ပႃးၸွမ်းၼႂ်းပၼ်ႇၸဝၵ်ႉၵီႇႁႃႈၸဝ်ႈၼၼ်ႉ ယုၵ်ႉမိုဝ်းလဵဝ်ၵၼ်။ ႁဵတ်းသင်လႃႇ မိုဝ်းလဵဝ်ပဵၼ်လွင်ႈသင်။ တိုၼ်းတေပဵၼ်ပုတ်ႉထမၢၼ်ႇမၢၼ်ႇ ၼိုင်ႈၵူၺ်း ဢမ်ႇမီးသွင်ၼႆဝႃႈ။ မၼ်းၵေႃႈတၢႆဝႆႉၸိူင်ႉၼၼ်ဝႃႈ။ ပေႃးမၼ်းပဵၼ်ပုတ်ႉထမႃးၼႆ သမ်ႉတေႁၼ်သင်။ ယွၼ်ႉပိူဝ်ႈသင်ၼႆ မၼ်းၶႂ်ႈပဵၼ် မၼ်းတေႁၼ်ပျႃႇတဵၵ်ႈ ၵူၼ်းထဝ်ႈ ၵူၼ်းပဵၼ် ၵူၼ်းတၢႆ တေႁၼ်မုၼ်ၸဝ်ႈ။ ပေႃးႁၼ်ၸိူင်ႉၼႆၵေႃႈ မၼ်းၵေႃႈဢိမ်ႇပိူဝ်ႇ မၼ်းတေဢွၵ်ႇထိူၼ်ႇဢႃႈ။ ပေႃးႁူႉၸိူင်ႉၼႆယဝ်ႉၼႆ တင်ႈတႄႇၼၼ်ႉမႃးၼႆႉ ၵူၼ်းၼႂ်းႁေႃ ၼႂ်းႁၢင်ႈ ၼႂ်းႁေႃတႄႉ တိုၼ်းဢမ်ႇပၼ်မီးဝႃႈ ၵူၼ်းထဝ်ႈၼႆႉ။ ပေႃးၶူၼ်ႁူဝ်ႁွၵ်ႇၵေႃႈ လူဝ်ႇၼႅတ်ႈယွမ်းဢဝ်ဝႃႈ ဢမ်ႇဝႃႈထိုင် ပေႃႈမၼ်းၸဝ်ႈ မႄႈမၼ်းၸဝ်ႈၵေႃႈ တိုၼ်းဢမ်ႇပၼ်ႁဵဝ်ႇ တိုၼ်းဢမ်ႇပၼ်ႁွၵ်ႇဝႃႈ ၶူၼ်ႁူဝ်ၼႆႉ။ ၼင်ႇႁိုဝ်လႄႈ မၼ်းပေႃးတေယူႇမူၼ်ႈယူႇပျေႃႇ မၼ်းတေဢမ်ႇၶႂ်ႈဢွၵ်ႇထိူၼ်ႇဢွၵ်ႇပႃႇၼၼ်ႉၼႆ ဢၼ်ၶိူဝ်းသႃႇၵီႇၶဝ်ၼၼ်ႉ သမ်ႉဢၢပ်ႈပၼ်လုၵ်ႈယိင်းၶဝ် တႃႇ 500 ဝႃႈ။ ၼၢင်းယသေႃးထရႃႇၼိုင်ႈၵေႃႉ ႁဵတ်းႁေႃဝႆႉယူႇသၢမ်လင်။ ႁေႃလင်ၼိုင်ႈၼႆႉ ပဵၼ်ႁေႃၶၢဝ်းၵတ်း၊ ႁေႃလင်ၼိုင်ႈပဵၼ်ႁေႃၶၢဝ်းမႆႈ၊ ႁေႃလင်ၼိုင်ႈပဵၼ်ႁေႃၶၢဝ်းၽူၼ်။ ႁေႃလင်ၼိုင်ႈ ဢၼ်ၶၢဝ်းၵတ်းၼၼ်ႉၼႆႉ ပေႃးၵႂႃႇယူႇသမ်ႉဢုၼ်ႇဝႃႈ။ ႁေႃလင်ၼိုင်ႈ ဢၼ်ပဵၼ်ၶၢဝ်းမႆႈၼၼ်ႉၼႆႉ ပေႃးၵႂႃႇယူႇသမ်ႉၵတ်းယဵၼ်ဝႃႈ ဢမ်ႇမႆႈဝႃႈ။ ႁေႃၶၢဝ်းၽူၼ်ၼၼ်ႉ ပေႃးၵႂႃႇယူႇ မၼ်းဢမ်ႇႁူဝ်ႈဝႃႈ။ ဢၼ်မၼ်းၶိုင်ပွင်ၵၢၼ်ပၼ် ၸဝ်ႈၸၢႆးသိတ်ႉထတ်ႉထၼႆႉၵေႃႈ ပေႃးမၼ်းဢမ်ႇၶႂ်ႈ မၼ်းဢွၵ်ႇထိူၼ်ႇဢွၵ်ႇပႃႇၼၼ်ႉ ၶိုဝ်းမၼ်းပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်း ၸုမ်း မီးၵႃႈဢၼ်ဢႃႇယုင်ႇၵႃႇမၵုင်ႇ တဵမ်တဵမ်ထူၼ်ႈထူၼ်ႈ လဵတ်းတိင်ႇ ႁွင်ႉၽဵင်းႁွင်ႉၵႂၢမ်း ပျေႃႇပျေႃႇမူၼ်ႈမူၼ်ႈ ၵႃႈၵႃႈၽွၼ်ႉၽွၼ်ႉ သေႇသေႇၼၼ်ႉၼႃႇ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း သေႇသေႇၼၼ်ႉၼႃႇ ၼင်ႇႁိုဝ်လႄႈ မၼ်းတေဢမ်ႇမီးၸႂ်ၶႂ်ႈဢွၵ်ႇမိူဝ်းၼၼ်ႉ။ ၵမ်းၼႆႉ ထိုင်ဝၼ်းၼိုင်ႈမႃးၼႆႉ ပႃႇရမီႇမၼ်းၵေႃႈတဵမ်မႃးၼႃႇၼေႃႈ၊ မၼ်းသမ်ႉပဵၼ်ၶၢဝ်းယၢမ်းလူဝ်ႇဢွၵ်ႇထိူၼ်ႇၼေႃႈလူး။ ပေႃးမီးဝၼ်းၼိုင်ႈမႃး မိူဝ်ႈၶၢဝ်းယၢမ်းၶဝ်တိုၵ်ႉလပ်းတိုၵ်ႉၼွၼ်းယူႇၼၼ်ႉ ဢၼ်ပဵၼ်ၼၢင်းၵႃႈၼၢင်းၽွၼ်ႉ ဢၼ်ပဵၼ်ၼၢင်းၸုမ်းၸိူဝ်းၼၼ်ႉၼၼ်ႉ သတိၶဝ်ဢမ်ႇမီးယဝ်ႉၼႃႇ၊ ၼွၼ်းၸိုဝ်ႈၵေႃႈၼွၼ်းၼႃႇ။ မိူဝ်ႈဢၼ်ႁဵတ်းႁၢင်ႈတႅင်ႇတူဝ်တႄႉၵေႃႈ ႁၢင်ႈလီယူႇ။ ထိုင်တီႈဢမ်ႇႁဵတ်းႁၢင်ႈတႅင်ႇတူဝ်မႃးယဝ်ႉၼႆၵေႃႈ ၵၢင်ၶိုၼ်းမႃး မၼ်းလိုမ်းတူဝ်လိုမ်းႁၢင်ႈလူး။ မၼ်းၵႆႉမီးၼႃႇ ၵူၼ်းၼႃႇ မၼ်းၵေႃႈၼွၼ်းၶူၼ် ၼွၼ်းသင်လႄႈသင် ၼွၼ်းၼမ်ႉလၢႆးလႆလႄႈသင် ၼွၼ်းႁွင်ႉဢိုၵ်းႁွင်ႉဢၢၵ်းလႄႈသင်ၵေႃႈမီးယူႇၼႃႇ။ ၵေႃႈၼႆ မၼ်းၵႂႃႇႁၼ်ၼႆ ပေႃးမိူၼ်ၼႃးလၢႆးလူင်ဝႃႈ ၼႂ်းၸႂ်မၼ်းၼႆႉ ဢလူဝ်း ၵဝ်ၼႆႉယူႇတီႈၼႆႈၼႆႉ မိူၼ်ယူႇမေႃႈၼႃႈႁူၵ်ႉလူင်ဢၼ်ၼႆႉ မၼ်း မိူဝ်ႈၶဝ်ႁဵတ်းႁၢင်ႈတႅင်ႇတူဝ်ၵႂႃႇလူး ႁၢင်ႈလီ၊ ပေႃးၶဝ်ပွႆႇတူဝ်သတိၵႂႃႇ လူင်တူဝ်လိုမ်းၶိင်းဢဝ်တႄႉ မၼ်းပဵၼ်တီႈလီလူးလီတူၺ်းဢၼ်လႂ်။ ဢၼ်ၵေႃႉၼမ်ႉလၢႆးယွတ်ႈၵေႃႈမီး၊ ဢၼ်ၵေႃႉၼွၼ်းၶူၼ်ၸိူဝ်ႉၵေႃႈမီး၊ ၼွၼ်းပိူၺ်ႇၼွၼ်းၽူၼ်ၸိူဝ်ႉၵေႃႈမီး၊ မၼ်းႁၼ်ယဝ်ႉၵေႃႈ မိူၼ်ၼင်ႇၼႃးလၢႆးလိပ်းဢႃႈၼႃႇ။ ၵမ်းၼႆႉ ထိုင်ဝၼ်းၼိုင်ႈ ၸဝ်ႉၸဝ်ႉမႃးၼႆႉ မၼ်းၸင်ႇ တေယွၼ်းၶႂၢင်ႉတီႈပေႃႈမၼ်းၸဝ်ႈဝႃႈ မိူဝ်ႈလဵဝ်ၶႃႈလုၵ်ႈ ၶႂ်ႈမိူဝ်းလႄႇတူၺ်းဝၢၼ်ႈတူၺ်းမိူင်းဢေႃႈ၊ ၶႂ်ႈမိူဝ်းလႄႇတူၺ်း ၼႂ်းဝၢၼ်ႈၼႂ်းမိူင်းႁဝ်းၵေႃႈ ပိူဝ်ႈမၼ်းမုင်ႈတူၺ်းၼႂ်းႁေႃ မၼ်းၼႆႉ ၶဝ်သမ်ႉႁဵတ်းႁေႃသုင်ဝႆႉလူး၊ ႁဵတ်းႁေႃႁႃႈႁူၵ်းၸဵတ်းၸၼ်ႉဝႆႉ။ ပေႃးမုင်ႈတူၺ်းၼႆႉ မၼ်းႁၼ်မိူင်းၵပီႇလဝတ်ႉၼၼ်ႉ မၼ်းၵေႃႈၶႂ်ႈၵႂႃႇတူၺ်းၼၼ်ႉၼႃႇ။ ၵေႃႈၼႆ ပေႃႈမၼ်းၵေႃႈဝႃႈလႆႈယူႇ၊ ၵူၺ်းၵႃႈ မိူဝ်ႈၼႆႉၼႆႉ ယႃႇပေမိူဝ်း၊ မိူဝ်ႈၽုၵ်ႈမႃးၵွၼ်ႇလႄႈ၊ တေၵႂႃႇႁႂ်ႈၶဝ်ႁၢင်ႈႁႅၼ်းၼႆႉ လဵပ်ႈလွႆႉၵွၼ်ႇ။ ၸင်ႇတေမိူဝ်းပၢဝ်ႇၼႂ်းဝၢၼ်ႈၼႂ်းမိူင်းၼႆႉ ႁၢင်ႈႁႅၼ်းဝႆႉ ၸွမ်းတႃႈၸွမ်းတၢင်းၼၼ်ႉ ႁႂ်ႈပွင်ႁၢင်ႈလီႁၢင်ႈငၢမ်း။ ယႃႇပေႁႂ်ႈမီးၵူၼ်းထဝ်ႈ၊ ယႃႇပေႁႂ်ႈမီးၵူၼ်းပဵၼ်၊ ယႃႇပေႁႂ်ႈမီးၵူၼ်းတၢႆ၊ ယႃႇပေႁႂ်ႈမီးမုၼ်ၸဝ်ႈ။ ပေႃးမီးၼႆ လိုၵ်ႉဢဝ်ၵႂႃႇဝႆႉတၢင်ႇတီႈ၊ ယႃႇပေဢဝ်မႃးဝႆႉၼႂ်းမိူင်း။ ဢဝ်လၵ်ႉသိူင်ႇလၵ်ႉသိမ်းဝႆႉ၊ ယႃႇပေ ၵူၼ်းထဝ်ႈၵူၼ်းၵႄႇၼႆႉ ယႃႇပေယူႇ။ ႁဵတ်းၸိူင်ႉၼၼ်ဝႃႈ။ ပေႃးပဵၼ်ၼၼ်မႃးၼႆၵေႃႈ ထိုင်ဝၼ်းၼိုင်ႈမႃးၼႆၵေႃႈ မၼ်းၵေႃႈၸင်ႇတေဢွၵ်ႇၵႂႃႇ ႁွင်ႉပႃးသၼ်ႇၼ ၵူၼ်းႁေႃလေႃႉမၼ်းၼႆလႄႈ။ ပေႃးၶီႇဢွၵ်ႇၵႂႃႇယဝ်ႉၼႆၼႆႉ ၽီၶဝ်ၵမ်းၼႆႉ ၽီၶဝ်မႃးၽၢၼ်ႇ ၶိုဝ်းၶဝ်ႁၼ်သွင်ၵေႃႉၵူၺ်းၼင်ႇၵဝ်ႇ၊ ၵူၼ်းတင်းၼမ်တႄႉဢမ်ႇႁၼ်။ ၽီမႃးၽၢၼ်ႇပဵၼ်ၵူၼ်းထဝ်ႈဢႃႈ။ လင်ၵူင်ႇၵူင်ႇၼႆ ပႃးမႆႉၶွၼ်ႉတဝ်ႉၼႆ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်းၵႂႃႇ မိူၼ်ၵူၼ်းထဝ်ႈၵူၼ်းၵႄႇၼၼ်ႉၼႃႇ။ ၶူၼ်ႁူဝ်ၵေႃႈႁွၵ်ႇ ၼိူဝ်ႉၼင်ၵေႃႈႁဵဝ်ႇ တႃၵေႃႈမူဝ်း ႁူၵေႃႈၼူၵ်ႇ ၵႂႃႇၵႂႃႇမႃးမႃးၵေႃႈ တိုၼ်းၵႂႃႇၵေႃႈ တိုၼ်းၶၢင်းၼၼ်ႉၼႃႇ။ ပေႃးဝႃႈမၼ်းႁၼ်ယဝ်ႉ မၼ်းတူၵ်းၸႂ်ဝႃႈ သိတ်ႉထတ်ႉထၼႆႉ ၸဝ်ႈၸၢႆးသိတ်ႉထတ်ႉထၼႆႉ မၼ်းၸင်ႇတေထၢမ်ၸၼၼႆႉဝႃႈ ပိူၼ်ႈႁွင်ႉဝႃႈပဵၼ်ၵူၼ်းသင်လႃႇၼႆ ၵူၼ်းထဝ်ႈဢႃႈ ၵူၼ်းထဝ်ႈၼႆႉ ပဵၼ်မဵဝ်းၼႆႉႁႃႉ ၸႂ်ႈဢေႃႈ။ ၵဝ်ၵေႃႈတေလႆႈထဝ်ႈမိူၼ်ၼႆႁႃႉ မၼ်းတေၵႂႃႇလွတ်ႈလႆႈထဝ်ႈဢေႃႈ ၶႃႈၵေႃႈတေလႆႈထဝ်ႈၼင်ႇၵဝ်ႇ။ ၵူၼ်းႁဝ်းၵိူတ်ႇမႃးၵေႃႈ ႁူႉဝႃႈမၼ်းတေထဝ်ႈၵူၺ်းၶႃႈဢေႃႈ။ မိူဝ်ႈႁဝ်းတိုၵ်ႉၼုမ်ႇၵူၺ်း ဢဝ်ပဵၼ်ၸိူင်ႉၼႆ ထႅင်ႈဢိတ်းမႃးၵေႃႈ တေထဝ်ႈမိူၼ်ၼႆၶႃႈ။ ဢဝ်မၼ်းတူၵ်းၸႂ်လီၵူဝ်ၼႃႇဝႃႈ ဢလူဝ်း ႁဝ်းပွၵ်ႈမိူဝ်းႁိူၼ်းဢႃႈ ႁဝ်းပွၵ်ႈမိူဝ်းႁေႃႁဝ်းၶိုၼ်းဢႃႈ ဝၼ်းမိူဝ်ႈၼႆႉ မၼ်းမင်ႇၵလႃႇ ဢမ်ႇၶႂ်ႈသိုပ်ႇၵႂႃႇထႅင်ႈယဝ်ႉဝႃႈ။ ပေႃးပွၵ်ႈမႃးႁေႃယဝ်ႉ မႃးၵိုတ်းမႃးဝူၼ်ႉဝႃႈ ၵွပ်ႈပိူဝ်ႈသင်ၼႆ မၼ်းထဝ်ႈဝႃႈ ၵွပ်ႈပိူဝ်ႈဢၵျွင်းၵိူတ်ႇလႄႈ ၸင်ႇတေထဝ်ႈၼႆ ဢၵျူဝ်းထဝ်ႈ ၵွပ်ႈပိူဝ်ႈၵိူတ်ႇမႃးၼႆ ၸင်ႇတေထဝ်ႈဝႃႈၼႆ။ ပေႃးဢမ်ႇမီးၵိူတ်ႇၵေႃႈ မၼ်းဢမ်ႇထဝ်ႈလူးၼႆဝႃႈ မၼ်းမႃးဝူၼ်ႉၸိူင်ႉၼၼ်ဝႃႈ။ ဢလူဝ်း ပေႉလီၵူဝ်ၼႃႇ လွင်ႈတၢင်းထဝ်ႈၼႆႉ။ ဢၼ်ၵဝ်ယူႇၸိူင်ႉၼႆၼႆႉ ယူႇၸွမ်းမႃႇယႃႇၵူၺ်းလူးၼႆ ၵဝ်သမ်ႉတေပႂ်ႉဝၼ်းထဝ်ႈၵူၺ်းမႃးၵဝ်ၼႆ ဢီႈသင်ၵေႃႈ ယင်းဢမ်ႇပႆႇႁူႉ ဢမ်ႇပႆႇလႆႈတိူဝ်ႉ တုၵ်ႉၶၵေႃႈ ဢမ်ႇပႆႇပူၼ်ႉတိူဝ်ႉလူးၼႆ ၼႆဝႃႈ။ ၵမ်းၼႆႉ ပေႃးယူႇယူႇ သမ်ႉၵႂႃႇဢႅဝ်ႇထႅင်ႈဝႃႈ ၵႂႃႇၶဝ်ႈဝၢၼ်ႈၶဝ်ႈမိူင်းၵႂႃႇ ၶဝ်ၵေႃႈႁဵတ်းမိူၼ်ၵဝ်ႇ ဢမ်ႇပၼ်မီး ၵူၼ်းထဝ်ႈ ၵူၼ်းပဵၼ် ၵူၼ်းတၢႆၼၼ်ႉ မုၼ်ၸဝ်ႈၼၼ်ႉ။ ၵမ်းၼႆႉ ၽီၶဝ်ၸင်ႇလႆႈမႃးၽၢၼ်ႇ ႁဵတ်းပဵၼ်ၼင်ႇၵူၼ်းပဵၼ်ၼႃႇ ၵူၼ်းယူႇလီၼၼ်ႉၼႃႇ တၢႆဢမ်ႇတၢႆ ၼွၼ်းငၢႆၵိၼ်ၼမ်ႉ တူၺ်း ပေႃးၶဝ်ၵႂႃႇႁၼ်ယူႇၸွမ်း သႄႉၶၢၼ်းသႄႉယုင်ႇၼၼ်ႉ ၼမ်ၼႃႇလူး။ မၢင်ၵေႃႉတႅင်းၶေႃး မၢင်ၵေႃႉတႅင်းတွင်ႉ မၢင်ၵေႃႉတႅင်းတၢင်းတႂ်ႈ မၢင်ၵေႃႉတႅင်းတၢင်းၼိူဝ် ပဵၼ်ၸိူဝ်ႉၵေႃႈမီးၸႄႈမဵဝ်းလူး ၵူၼ်းပဵၼ်ယေႃးၵႃႇၼႆႉ ၶဝ်ဝႃႈ တၢႆဢမ်ႇတၢႆ ၼွၼ်းငၢႆၵိၼ်ၼမ်ႉ ၶၢင်းတုၵ်ႉၶၶၢၼ်ၸႂ် ပဵၼ်ဢၼ်ယၢပ်ႇ ဢၼ်လိူဝ်ဢူၵ်းလိူဝ်ၸႂ်တႄႉတႄႉ။ ပေႃးမၼ်းၵႂႃႇႁၼ်ၵူၼ်းပဵၼ်ၼႆၵေႃႈ တူၵ်းၸႂ်ဢႃႈ။ ၼႆႉပိူၼ်ႈႁွင်ႉၵူၼ်းသင်လႃႇၼႆ ပဵၼ်ၵူၼ်းယူႇလီဢေႃႈ ၵူၼ်းပဵၼ်ဢၼ်ဝႃႈၼၼ်ႉၶႃႈ။ ၵူၼ်းပဵၼ်ၼႆႉ ပဵၼ်ၸိူင်ႉၼႆႁႃႉၼႆဝႃႈ ပဵၼ်ၸိူင်ႉၼႆ ဢဝ်ၵဝ်ၵေႃႈတေလႆႈပဵၼ်ၸိူင်ႉၼႆႁႃႉ မၼ်းတေၵႂႃႇလွတ်ႈလႆႈ ၸဝ်ႈၸၢႆးၼႆဝႃႈ။ မၼ်းလွတ်ႈလႆႈၶႃႈ ၶႃႈၵေႃႈဢမ်ႇလွတ်ႈလႆႈ။ ၵူႈဝႃႈထဝ်ႈၵေႃႈ တိုၼ်းတေပဵၼ်ၵူၺ်းဢေႃႈ မၢင်ၵေႃႉဢမ်ႇတၼ်းထဝ်ႈၵေႃႈ ပေႃးပဵၼ်ယဝ်ႉၶႃႈ။ ပေႃးပဵၼ်ၼၼ်ၵေႃႈ မၼ်းၵေႃႈပွၵ်ႈၶိုၼ်းမိူဝ်းႁေႃမၼ်းၶိုၼ်းဝႃႈ ပွၵ်ႈမိူဝ်းႁေႃယဝ်ႉၵေႃႈ ၵႂႃႇဝူၼ်ႉဝႃႈ ၵွပ်ႈပိူဝ်ႈဢၵျွင်းၵိူတ်ႇလႄႈ ဢၵျူဝ်းၸင်ႇတေထဝ်ႈဝႃႈ ၵွပ်ႈပိူဝ်ႈဢၵျွင်းထဝ်ႈလႄႈ ဢၵျူဝ်းၸင်ႇတေၸဵပ်း ၸင်ႇတေပဵၼ်ဝႃႈ။ ဢလူဝ်း လီၵူဝ်ၼႃႇ တၢၼ်ႇတေလႆႈၵိူတ်ႇလႆႈထဝ်ႈလႆႈပဵၼ်ၼၼ်ႉ တေလႆႈဝႃႈမၼ်းပဵၼ်ၽယႃးယၢၼ်ႇၼၼ်ႉၼႃႇ။ ပေႃးပဵၼ်ၸိူင်ႉၼၼ်မႃးၼႆ သမ်ႉမိူဝ်းလႄႇထႅင်ႈဝႃႈ ပေႃးမိူဝ်းလႄႇထႅင်ႈ ၽီၶဝ်သမ်ႉမႃးၽၢၼ်ႇႁဵတ်းၵူၼ်းတၢႆဝႃႈ ၵမ်းၼႆႉ။ ၵူၼ်းတၢႆၼႆႉ ၶီႈပေႃးလၼ်ႇ ယဵဝ်ႈပေႃးလင် ၼမ်ႉမုၵ်ႈၼမ်ႉလၢႆး ၼမ်ႉႁူၼမ်ႉတႃပေႃးဢွၵ်ႇၼၼ်ႉၼႃႇ ၵူၼ်းဢၼ်တုၵ်ႉၶဝေႇတၼႃႇ ဢၼ်မၼ်းထိုင်ဢူၵ်းထိုင်ၸႂ်။ ႁဝ်းႁၼ်ယူႇလူး ၵူၼ်းတေတၢႆၼႆႉ မၼ်းငၢႆႈငၢႆႈလူး မၢင်ၵေႃႉသဵင်ပေႃးႁွင်ႉဢူၼ်မေႃးၵႂႃႇသဵင်ႈသဵင်ႈဢႃႈ မၼ်းၶၢၼ်ၸႂ် တုၵ်ႉၶဝေႇတၼႃႇ။ ဢၼ်ၵူၼ်းယူႇႁိမ်းႁွမ်းၸမ်ၼၼ်ႉၵေႃႈ ပဵၼ်ၼမ်ႉမူၼမ်ႉတႃ ႁႆႈႁႆႈႁွင်ႉႁွင်ႉဝႃႈ မၼ်းလႆႈၽၢတ်ႇယၢၼ်ၵၼ်ၼၼ်ႉ ၽၢတ်ႇလိပ်းၼၼ်ႉ ၽၢတ်ႇတၢႆၼၼ်ႉ ပဵၼ်တုၵ်ႉၶၼႃႇဝႃႈ။ မၼ်းၵေႃႈၸႂ်ဢမ်ႇလီသေဢိတ်းဝႃႈ ၼႆႉပိူၼ်ႈႁွင်ႉၵူၼ်းသင်လႃႇၼႆ ထူၺ်ႈၸႂ်ၵေႃႈဢမ်ႇထူၺ်ႈၸႂ် ၵူၼ်းတၢႆဢေႃႈ ၼႆဝႃႈ။ ၵူၼ်းတၢႆၼႆႉပဵၼ်ၸိူင်ႉၼႆႁႃႉ ၵဝ်ၵေႃႈတေလႆႈတၢႆဢေႃႈႁႃႉ လႆႈတၢႆဢေႃႈ ၶႃႈၵေႃႈဢမ်ႇလွတ်ႈၼင်ႇၵဝ်ႇ။ ပေႃးပဵၼ်ၵေႃႈတိုၼ်းတေတၢႆၶႃႈ။ ဢလူဝ်း မၼ်းၵေႃႈတူၵ်းၸႂ်ၼႃႇ လႆႈပွၵ်ႈမႃးၶိုၼ်းႁေႃဝႃႈၼႆ။ ပေႃးပွၵ်ႈမႃးယဝ်ႉၼႆ မၼ်းမႃးဝူၼ်ႉသိုဝ်ႈ ၵွပ်ႈပိူဝ်ႈဢၵျွင်းၵိူတ်ႇ ၸင်ႇတေမီးဢၵျူဝ်းထဝ်ႈဝႃႈ၊ ၵွပ်ႈပိူဝ်ႈဢၵျွင်းထဝ်ႈၼႆႉ ၸင်ႇတေမီးဢၵျူဝ်းပဵၼ်ဝႃႈ၊ ၵွပ်ႈပိူဝ်ႈဢၵျွင်းပဵၼ်ၼႆႉ ၸင်ႇတေမီးဢၵျူဝ်းတၢႆဝႃႈ။ မၼ်းသိုပ်ႇသိုပ်ႇၵၼ်ၼႃႇ တြႃးဝႃႈၼၼ်။ မၼ်းၵေႃႈၵိူတ်ႇသင်ႇဝေႇၵတြႃးၼႃႇ ၸႂ်ဢမ်ႇလီသေဢိတ်းဝႃႈ ဢလူဝ်း ၵဝ်တေၵႂႃႇႁဵတ်းသိုဝ်ႈ ၼင်ႇႁိုဝ်လႄႈမၼ်းပေႃးတေဢမ်ႇၵိူတ်ႇ ၼင်ႇႁိုဝ်လႄႈတေဢမ်ႇလႆႈထဝ်ႈ ၼင်ႇႁိုဝ်လႄႈတေဢမ်ႇလႆႈၸဵပ်းလႆႈပဵၼ် ၼင်ႇႁိုဝ်လႄႈတေဢမ်ႇလႆႈတၢႆ ၼင်ႇႁိုဝ်လႄႈတေဢမ်ႇမီးၼမ်ႉႁူၼမ်ႉတႃ တုၵ်ႉၶဝေႇတၼႃႇၼႆ မၼ်းၵေႃႈတေႁဵတ်းၸိူင်ႉႁိုဝ်ၼေႃႈ ၼႆဝႃႈ။ ပေႃးပဵၼ်ၼၼ်ၵေႃႈ ပေႃးထိုင်ဝၼ်းၼိုင်ႈမႃးၼႆၵေႃႈ သမ်ႉဢွၵ်ႇၵႂႃႇၼႂ်းဝဵင်း ဢွၵ်ႇၵႂႃႇႁႃၼႂ်းဝၢၼ်ႈၼႂ်းမိူင်းၶဝ်ထႅင်ႈဝႃႈ။ ဢွၵ်ႇတီႈၼႂ်းဝၢင်းႁေႃၶဝ်မိူဝ်းယဝ်ႉၵေႃႈ ၽီၶဝ်သမ်ႉမႃးၽၢၼ်ႇႁဵတ်းမုၼ်ၸဝ်ႈဝႃႈ ၵမ်းၼႆႉ ပိူၼ်ႈႁွင်ႉဝႃႈ ၽြႃးဝႃႈ။ ၼင်ႈငဝ်ႈမႆႉဝႆႉလႄႈ မီးၵွၵ်းဢၼ်ၼိုင်ႈၵူၺ်း။ ၵူႈပွၵ်ႈတႄႉ ပိူၼ်ႈဢဝ်ၵွၵ်း မိူၼ်ၼင်ႇၵွၵ်းမၢၵ်ႇပၢဝ်ႉႁႃႉ ၵွၵ်းဢွၼ်ႇဢွၼ်ႇ တေႃႇတႄႉၵိၼ်လႆႈၵၼ်ၼႃႇ ၶဝ်ႈဝၢတ်ႇၵူႈပွၵ်ႈတႄႉ။ ပေႃးမၼ်းၶႂ်ႈၵိၼ်မႃးၵေႃႈ မၼ်းၵေႃႈယွၼ်းၼႃႇ၊ ပေႃးယွၼ်းမႃးၵေႃႈ တေႃႇတႄႉႁႂ်ႈမၼ်းၵိၼ်ဢိမ်ႇ ယဝ်ႉၵေႃႈ မၼ်းၵေႃႈဢမ်ႇလႆႈသုၵ်ႉသၵ်ႉဢႃႈ၊ ဢမ်ႇမီးၶူဝ်း မီးဢၼ်သုၵ်ႉသၵ်ႉႁႅင်းၼမ်ဢႃႈ။ တေႃႇတႄႉမီးသပိတ်ႈဢၼ်ၼိုင်ႈဢေႃႈ၊ မီးၽႃႈသင်ႇၵၢၼ်းဝႆႉၵေႃႈယဝ်ႉၵူၺ်းဢႃႈ။ ၼင်ႈတီႈၵႃႈငဝ်ႈမႆႉယဝ်ႉၵေႃႈ ၵတ်းၵတ်းယဵၼ်ယဵၼ် ဢၼ်ႇတရႄႇၵေႃႈၶႅမ်ႉ ဢၼ်ႇတရႄႇၵေႃႈလီ။ ၵေႃႈၼႆ ပေႃးမၼ်းၵႂႃႇႁၼ်သႂ်ႇၽႃႉၼၼ်ႉၼႆ မၼ်းၸင်ႇလႆႈထၢမ်ၸၼႃႇဝႃႈ ဢၼ်ၼႆႉပိူၼ်ႈႁွင်ႉဝႃႈမဵဝ်းႁိုဝ်၊ ပိူၼ်ႈႁွင်ႉဝႃႈၽႃႉၶႃႈဢေႃႈ။ ၸဝ်ႈရႁၢၼ်းၼၼ်ႉၼႃႇ ပဵၼ်ၽႃႉဢေႃႈ။ ၶႃႈၼႆႉ သမ်ႉပဵၼ်ႁိုဝ်လႃႇ။ ဢေႃႈ ဢၼ်ၼႆႉ မၼ်းတိုၵ်ႉႁႃလွင်ႈတၢင်းဢၼ်ၵိူတ်ႇ ႁႃလွင်ႈတၢင်းပူၼ်ႉ တၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆဢေႃႈ။ ဢၼ်ၼႆႉ မၼ်းၵႂႃႇၵပ်းၵၢႆႇၽႂ်ဢႃႈ၊ မၼ်းမီးလုၵ်ႈမီးမေး မၼ်းမီးဝၢၼ်ႈမီးမိူင်း မၼ်းမီးႁေႃမီးႁိူၼ်းယဝ်ႉၶႃႈ၊ မၼ်းၸုၼ်ႉပႅတ်ႈသဵင်ႈသဵင်ႈယဝ်ႉဢႃႈ။ မၼ်းၵပ်းၵၢႆႇ မၼ်းမီးလုၵ်ႈမီးလၢင်းသင်ဢႃႈၼၼ်ႉ၊ မၼ်းၶႂ်ႈယူႇၸိူဝ်ႉသဝ်းၸိူဝ်ႉ ၶႂ်ႈၵႂႃႇမိူဝ်ႈလႂ် ၶႂ်ႈယူႇမိူဝ်ႈလႂ် ၶႂ်ႈၵႂႃႇမိူဝ်ႈလႂ်ၵေႃႈ ၵႂႃႇလႆႈငၢႆႈငၢႆႈ၊ မၼ်းမီးဢၼ်မႃးတိတ်းၸပ်းၵပ်းမၼ်းၶႃႈဢေႃႈ။ ႁွင်ႉဝႃႈၽြႃး။ ၽြႃးၼႆႉ ပဵၼ်ၵေႃႉဢၼ်ႁၼ်ၽေးၽႆး ၵိူတ်ႇၵႄႇၸဵပ်းတၢႆ၊ ႁႃတၢင်းၶႂ်ႈပူၼ်ႉလွင်ႈတၢင်းၵိူတ်ႇၵႄႇၸဵပ်းတၢႆဝႃႈ ၸင်ႇလႆႈႁွင်ႉဝႃႈပဵၼ်ၽြႃး။ ၽြႃးၽိၵ်ႉၶုၼႆႉ ၽိၵ်ႉၶုၼႆႉ ပဵၼ်ၵူၼ်းတီႈဢၼ်ႁႃပူၼ်ႉလွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႃႇ။ ၵမ်းၼႆႉ ပေႃးၼေႃႇလွင်းပဵၼ်ၸဝ်ႈႁဝ်းမႃးဝူၼ်ႉတူၺ်း ဢေႃႈ ဢၼ်ၼႆႉသၢင်ႇထုၵ်ႇဢႃႈ ၵဝ်တေႁဵတ်းဢၼ်ၼႆႉၵႂႃႇ၊ ၵဝ်လူဝ်ႇၸုၼ်ႉဝၢၼ်ႈ ၸုၼ်ႉႁေႃ ၸုၼ်ႉႁိူၼ်း ၸုၼ်ႉမေးၵဝ်ဝႆႉလႄႈ ၸုၼ်ႉဢႃႇၼႃႇဢမ်ႇၼၢတ်ႈ တီႈၵဝ်တေလႆႈပဵၼ်မႃး ၼႂ်းၶၢဝ်းတၢင်း 7 ဝၼ်းတၢင်းၼႃႈ မၼ်းပိူၼ်ႈတေယုၵ်ႉပဵၼ်ၼၼ်ႉၼႃႇ ယုၵ်ႉပဵၼ်ၶုၼ်မိူင်းၼၼ်ႉၼႃႇ။ ၵဝ်တေၸုၼ်ႉယဝ်ႉ ၵဝ်တေၵႂႃႇယူႇႁင်းၵူၺ်းယဝ်ႉဝႃႈ။ မၼ်းဢမ်ႇလႆႈၵဵဝ်ႇၶွင်ႈၵပ်းသင်ဢႃႈ၊ ယူႇၸွမ်းၵူၼ်းၼမ်ၵေႃႈ မၼ်းသုၵ်ႉသၵ်ႉတုၵ်ႉၶ။ ၼႃႈတီႈၵၢၼ်ငၢၼ်းၼႆႉ မၼ်းဢမ်ႇမီးမိူဝ်ႈယဝ်ႉမိူဝ်ႈတူဝ်ႈမိူဝ်ႈတၼ်း၊ ၶႂ်ႈႁဵတ်းၵေႃႈ ၼႃႈတီႈပုၼ်ႈၽွၼ်းၼႆႉ ၵႃႈတေလႆႈႁဵတ်း။ ပေႃးပဵၼ်ၼၼ်ယဝ်ႉၼႆၵေႃႈ မၼ်းၵေႃႈဝူၼ်ႉပွင်ႇဢဝ်ဝႃႈ မီးလၢႆးၼႆႉၵူၺ်း ဢၼ်တေပူၼ်ႉလွင်ႈတၢင်းၵိူတ်ႇတၢင်းထဝ်ႈတၢင်းပဵၼ်တၢင်းတၢႆၼႆႉ ၵဝ်တေၵႂႃႇႁႃလွင်ႈတၢင်းပူၼ်ႉၵိူတ်ႇထဝ်ႈပဵၼ်တၢႆၵွၼ်ႇ။ ပေႃးပဵၼ်ၼၼ်ၵေႃႈ မၼ်းၵေႃႈပွၵ်ႇသၼ်ႇၼႃႇဝႆႉဝႃႈ ၶမ်ႈၶိုၼ်းဝၼ်းမိူဝ်ႈၼႆႉၼႆႉ မိူဝ်းႁၢင်ႈႁႅၼ်းမႃႉဝႆႉၼႃႇ ႁဝ်းတေလႆႈဢွၵ်ႇထိူၼ်ႇဢဝ် မိူဝ်ႈၼႆႉၼႆႉ ၶမ်ႈၶိုၼ်းဝၼ်းမိူဝ်ႈၼႆႉၼႆႉ။ ဢေႃႈ လႆႈၶႃႈဢေႃႈ။ မၼ်းၵေႃႈသၢင်ႇထုၵ်ႇဢဝ်ၼႆႉ မၼ်းၵတ်းယဵၼ်မႃး မၼ်းႁၼ်သဵၼ်ႈတၢင်းဢဝ်ၼႃႇ။ ၵွပ်ႈပိူဝ်ႈသင်ၼႃႇ လွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆႉ မၼ်းပဵၼ်ႁႅင်းၽယႃႉယၢၼ်ႇ။ ပေႃးႁၼ်ႁႅင်းၽယႃႉယၢၼ်ႇမႃးယဝ်ႉၼႆၵေႃႈ ၶႂ်ႈပူၼ်ႉလွင်ႈတၢင်းၵိူတ်ႇထဝ်ႈပဵၼ်တၢႆ သမ်ႉႁႃသဵၼ်ႈတၢင်းတႃႇတေပူၼ်ႉၵိူတ်ႇထဝ်ႈပဵၼ်တၢႆ ၽွမ်ႉတႃႇတေႁဵတ်းလွင်ႈတၢင်းဢၼ်တႃႇတေပူၼ်ႉၵိူတ်ႇထဝ်ႈပဵၼ်တၢႆယဝ်ႉ။ ၵမ်းၼႆႉယူႇယူႇမႃးၼႆႉ လုၵ်ႈ ၸၢင်ႈၵူၼ်းၸႂ်ႉၶဝ် သမ်ႉၼႅတ်ႈလႅၼ်ႈမႃး မႃးမွၵ်ႇတီႈၶုၼ်ၸၢႆးသိတ်ႉထတ်ႉထဝႃႈ ဢေႃႈ ဝႆႈသႃထိုင်ၶုၼ်ၸၢႆးႁဝ်းၶႃႈ ၽွင်းယၢမ်းလဵဝ်ၼႆႉ ၶႃႈဢဝ်ၶၢဝ်ႇငၢဝ်းလီမႃးမွၵ်ႇပၼ်ၸဝ်ႈႁဝ်းဢေႃႈ။ ပဵၼ်လွင်ႈသင်။ မိူဝ်ႈလဵဝ်ၼႆႉ ၼၢင်းယသေႃးထရႃႇ ၵိူတ်ႇလုၵ်ႈဢွၵ်ႇမႃးယဝ်ႉၶႃႈ၊ ပဵၼ်ၵူၼ်းၸၢႆးၶႃႈဢေႃႈ။ ၵမ်းၼႆႉ မၼ်းၸင်ႇလႆႈဢဝ်မိုဝ်းတူပ်းၼႃႈဢူၵ်းမၼ်းဝႃႈ ယႃႇႁုလႃႇ ပွင်ႇဝႃႈ ၸၢႆးၵူပ်းၵိၼ်လိူၼ်ဝႃႈ။ ၵွပ်ႈပိူဝ်ႈသင်လႄႈ မၼ်းမႃးၸိူင်ႉၼၼ်ၼႆ မိူဝ်ႈမၼ်းတိုၵ်ႉဝူၼ်ႉတေဢွၵ်ႇထိူၼ်ႇၼၼ်ႉ မိူၼ်ၼင်ႇလိူၼ်မူၼ်းဝႆႉဝႃႈ မၼ်းႁၼ်သဵၼ်ႈတၢင်းယဝ်ႉၼႃႇ။ ၵမ်းၼႆႉ ယူႇယူႇ လုၵ်ႈမၼ်းသမ်ႉၵိူတ်ႇမႃးယဝ်ႉၼႆ ၼႆႉ သွင်ၸိတ်ႉသွင်ၸႂ်ပႅတ်ႈယဝ်ႉၼႃႇ။ ၵမ်းၼႆႉ လိူၼ်ဢၼ်မၼ်းလႅင်းမႃးၼႆႉ ၵူပ်းၵိၼ်လိူၼ်ပႅတ်ႈယဝ်ႉၼႆဝႃႈ။ လိူၼ်ၼႆႉ လပ်းသိင်ႇပႅတ်ႈမူတ်းဢႃႈ မိူၼ်ၼင်ႇၵူပ်းၵိၼ်လိူၼ်ဢႃႈ။ ယၢင်ႇတီႈႁွင်ႉ ယႃႇႁုလႃႇၼၼ်ႉ။ ၵမ်းၼႆႉၵေႃႈ မၼ်းၸင်ႇလႆႈပွၵ်ႈၵႂႃႇၶိုၼ်း ၵူၼ်းၸႂ်ႉမၼ်းၼၼ်ႉ ပွၵ်ႈၵႂႃႇၶိုၼ်းတီႈၼၢင်းယသေႃးထရႃႇ။ ပေႃႈမၼ်းဝႃႈၸိူင်ႉႁိုဝ်။ မၼ်းႁွင်ႉဝႃႈ ယႃႇႁုလႃႇ။ လုၵ်ႈၽြႃးပဵၼ်ၸဝ်ႈႁဝ်း ၸင်ႇလႆႈတၢင်ႇၸိုဝ်ႈဝႃႈ ယႃႇႁုလႃႇ ဝႃႈၼၼ်။ ယႃႇႁုလႃႇၼႆႉ ပွင်ႇဝႃႈ ၸၢႆးၵူပ်းၵိၼ်လိူၼ်ဝႃႈ။ ပေႃးပဵၼ်ၼၼ်မႃးၼႆ ၸႂ်တိတ်းယဝ်ႉၼႃႇ ၵမ်းၼႆႉ။ ပေႃးတေၼႅတ်ႈၵႂႃႇမိူဝ်ႈလဵဝ်ၼႆ ပေႃးၵႂႃႇႁၼ်ၼႃႈလုၵ်ႈ သမ်ႉတေဢမ်ႇၶႂ်ႈမိူဝ်း၊ မၼ်းၵေႃႈပႂ်ႉၶၢဝ်းယၢမ်းဝႃႈ မၼ်းတေၵႂႃႇတူၺ်းမိူဝ်ႈဢၼ်မႄႈမၼ်းလုၵ်ႈမၼ်းတိုၵ်ႉၼွၼ်းၼၼ်ႉဝႃႈ။ မၼ်းၵေႃႈဢမ်ႇပႆႇတႅပ်းတတ်းဝႃႈ တေဢွၵ်ႇမိူဝ်းတိူဝ်ႉ၊ တိုၵ်ႉသွင်ၸိတ်ႉသွင်ၸႂ်ယူႇၼႃႇ၊ 50-50 ယူႇ ဢၼ်ပိူၼ်ႈဝႃႈၼၼ်ႉၼႃႇ။ ၵမ်းၼႆႉ ပေႃးမၼ်းမိူဝ်းယဝ်ႉၼႆၸိုင် မၼ်းၵႂႃႇပိုတ်ႇၽတူမၼ်းၼႆလႄႈ ငွၵ်ႈငႅၼ်တူၺ်းဝႃႈ ဢမ်ႇႁတ်းၶဝ်ႈၵႂႃႇၸမ် ဢမ်ႇႁတ်းၵႂႃႇပိူင်ႈၽႃႈသုတ်း။ ပေႃးတေၵႂႃႇပိူင်ႈ ႁမ်ႉၵူဝ်ၶဝ်တူၵ်းၸႂ်၊ ပေႃးလုၵ်ႈမၼ်းတိုၼ်ႇ မၼ်းသမ်ႉတေဢမ်ႇလႆႈမိူဝ်း ၶမ်ႈၶိုၼ်းဝၼ်းမိူဝ်ႈၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ မၼ်းၵေႃႈပိုတ်ႇတူၺ်းၽတူလႄႈ ငႅၼ်တူၺ်းလႄႈဝႃႈ ၵဝ်တႄႉႁၼ်ၼႃႈလုၵ်ႈမႄႈၶဝ် တိုၵ်ႉၼွၼ်းၵွမ်ႇၵၼ်ယူႇ။ ပေႃးတေဢဵၼ်းဢၢၼ်းၶဝ်ႈမိူဝ်းၸမ်ၼႆႁမ်ႉ ၵမ်းပေႃးၶဝ်တိုၼ်ႇၼႆ ၵဝ်တေဢမ်ႇလႆႈမိူဝ်း ၸင်ႇတေၼႅတ်ႈ ပိၵ်ႉၽႃႈၶိုၼ်းၼႆလႄႈ ပိၵ်ႉၽႃႈပတူၶိုၼ်းၼႆလႄႈ ပွၵ်ႈၶိုၼ်းမႃး မၼ်းၼင်ႈယူႇတီႈမၼ်းၸဝ်ႈယူႇဢႃႈ။ ၸင်ႇတေဝူၼ်ႉဝႃႈ တေႁဵတ်းႁိုဝ်ၼႆ တေမိူဝ်းလီႁႃႉ ဢမ်ႇမိူဝ်းလီႁႃႉ။ ပေႃးတေမိူဝ်း ႁမ်ႉၸႂ်တိတ်းလုၵ်ႈ ၶႂ်ႈႁၼ်ၼႃႈလုၵ်ႈ၊ ပေႃးတေဢမ်ႇမိူဝ်းၵေႃႈ သမ်ႉၵူဝ် တေလႆႈၵိူတ်ႇလႆႈထဝ်ႈ လႆႈပဵၼ်လႆႈတၢႆထႅင်ႈ။ ႁဵတ်းၵႂႃႇႁဵတ်းမႃး မီးယူႇသွင်တူဝ်ယူႇၼႂ်းၸႂ်မၼ်းၼၼ်ႉၼႃႇ။ ပေႃးပဵၼ်ၼၼ်ၵေႃႈ ၵဝ်တေမိူဝ်းတူၺ်းထႅင်ႈၵမ်းၵွၼ်ႇ၊ ဢၼ်ယူႇၵႆၵႆတူၺ်းၼႆႉ မၼ်းဢမ်ႇႁၼ်လီ။ ၵမ်းၼႆႉ ပေႃးမၼ်းပိူင်ႈၽတူၵႂႃႇယဝ်ႉၼႆ မၼ်းသမ်ႉၵႂႃႇပိူင်ႈၽႃႈသုတ်းၶိုၼ်းၼႃႇ ၵမ်းၼႆႉ။ ႁၼ်ၸမ်မႃးဢိတ်းၼိုင်ႈဢႃႈ ၵမ်းၼႆႉ။ ႁၼ်ၼႃႈလုၵ်ႈမၼ်းၼႄလီဢႃႈ။ မႄႈမၼ်းၵေႃႈ ယင်းတိုၵ်ႉၼွၼ်းၵွမ်ႇယူႇ။ ၼၢင်းယသေႃးထရႃႇဝႃႈၼၼ်ႉ ငဝ်းလႅင်းမၼ်းၼၼ်ႉ မၼ်းတႆႈၾႆးၵေႃႈလႅင်းဝႃႈ။ မွၵ်ႈၵႃႈ 5 ဝႃး 10 ဝႃးၼႆႉ ဢမ်ႇလူဝ်ႇတႆႈၾႆးၵေႃႈလႅင်းဝႃႈ။ တၢင်းႁၢင်ႈလီ ၼၢင်းယသေႃးထရႃႇၼၼ်ႉ ၸင်ႇဝႃႈ ပေႃးၼိပ်ႉပၢၼ်ႇမၼ်းမီးတႄႉ ၽြႃးပဵၼ်ၸဝ်ႈႁဝ်းၵေႃႈ တေဢမ်ႇမိူဝ်းၵႃႈ၊ တေပၢႆႈၶႃႈၵႂႃႇယင်းဢႃႈ ၼႂ်းထိူၼ်ႇၼႂ်းပႃႇ။ ၵွပ်ႈပိူဝ်ႈၼိပ်ႉပၢၼ်ႇၼႆႉ မၼ်းမျၢတ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈၼေႃႈ။ ၵွပ်ႈပိူဝ်ႈၼၼ်ၼႆ မၼ်းပိူင်ႈတူၺ်းသုတ်းယဝ်ႉၼႆၵေႃႈ ပေႃးတေမိူဝ်းဢုမ်ႈ သမ်ႉၵူဝ်မၼ်းတိုၼ်ႇ တၵႃႇ ဢမ်ႇၸၢင်ႈႁဵတ်းၸိူင်ႉ ဢဝ်သုတ်းလူင်းၶိုၼ်း တေႃႇတႄႉတူၺ်းဢိမ်ႇၵမ်းၼိုင်ႈၼႆၵေႃႈ ဢဝ်သုတ်းလူင်းၶိုၼ်းၼႆၵေႃႈ ပႆဢွၵ်ႇမိူဝ်းၶိုၼ်းဝႃႈ။ ပေႃးပႆဢွၵ်ႇမိူဝ်းၶိုၼ်းၼႃႇ မိူဝ်းဝူၼ်ႉဝႃႈ ပေႃးတေမိူဝ်း ၵေႃႈသမ်ႉၸႂ်တိတ်းလုၵ်ႈ၊ ပေႃးတေၸႂ်တိတ်းလုၵ်ႈ ၵေႃႈသမ်ႉၵူဝ်လွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆ၊ တေႁဵတ်းႁိုဝ်ၼႆ ဢမ်ႇပႆႇတႅပ်းတတ်းတိူဝ်ႉဝႃႈၼႆ။ ၵမ်းၼႆႉၵေႃႈ ၶဝ်ႈမိူဝ်းထႅင်ႈၵမ်းဝႃႈ။ ပေႃးၶဝ်ႈမိူဝ်းထႅင်ႈၵမ်းၵေႃႈ ပိုတ်ႇသုတ်း ပိုတ်ႇၽတူ ပိုတ်ႇသုတ်းၼႆႉ ဢၢင်ႈတီႈၵႂႃႇဢုမ်ႈဝႃႈ။ ဢၢင်ႈတီႈၵႂႃႇဢုမ်ႈဝႃႈ။ ၵမ်းၼႆႉ မၼ်းၸင်ႇတေ ပေႃးတီႈၵႂႃႇဢုမ်ႈ မၼ်းသမ်ႉတေတိုၼ်ႇ၊ ပေႃးတိုၼ်ႇမႃးၵေႃႈ သမ်ႉတေဢမ်ႇလႆႈမိူဝ်းၼႆဝႃႈ။ ပဵၼ်ႁိုဝ်ၵေႃႈယဝ်ႉ ဢုမ်ႈမႃးႁႄႉၼႆ မၼ်းၵေႃႈဢဝ်လူင်းၼႆၵေႃႈ ပွၵ်ႈမႃးၶိုၼ်းၼႆလႄႈ ဢၢင်ႈတီႈၶဝ်ႈထႅင်ႈၵမ်းၼႆႉ သၼ်ႇၼမႃးဝႃႈမၼ်းဝႃႈၵမ်းၼႆႉ၊ သၼ်ႇၼဝႃႈ ၸဝ်ႈၸၢႆးႁဝ်း တေႁဵတ်းႁိုဝ်ၼႆ ၶဝ်ႈဢွၵ်ႇဢွၵ်ႇၸိူင်ႉၼႆၼႆႉ မိူင်းၵေႃႈတေလႅင်းယဝ်ႉဢႃႈ၊ ၸဝ်ႈႁဝ်းတေမိူဝ်း ဢမ်ႇမိူဝ်း တတ်းသိၼ်ၸႂ်ၼႆ မိူဝ်းၵေႃႈယႃႇပေမိူဝ်းလႄႈ ၼႆဝႃႈ။ ပေႃးပဵၼ်ၼၼ်ၵေႃႈ မိူဝ်းၵေႃႈမိူဝ်း ၵၼ်ဢူၵ်းၵၼ်ၸႂ်လႄႈ မိူဝ်းဝႃႈၼၼ် ဝိၼ်ၵႂႃႇၸွမ်း ၶီႇမႃႉမိူဝ်းၵေႃႈ ၼႅတ်ႈမိူဝ်းဝႆးဝႆး။ ဢၼ်ၼႆႉႁဝ်းဝႃႈလွင်ႈပိုၼ်း ၸဝ်ႈၸၢႆးသိတ်ႉထတ်ႉထ ဢိတ်းဢွၼ်ႇတွၼ်ႈၼိုင်ႈ။ ဝၢႆးသေၼၼ်ႉ မၼ်းၸဝ်ႈၵေႃႈ ၸၢင်ႈတိုဝ်းၵမ်တြႃး ၼႂ်းၶၢဝ်းတၢင်း 6 ပီ ယွမ်း 2 လိူၼ်။ ထိုင်တီႈပဵၼ်ပုတ်ႉထမႃး မိူဝ်ႈလိူၼ် 6 မူၼ်းယဝ်ႉၼႆၵေႃႈ ၵွပ်ႈပိူဝ်ႈသင်လႃႇ၊ ၵွပ်ႈပိူဝ်ႈႁၼ်ၽေးၽႆး လွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆ၊ ပိူၼ်ႈႁွင်ႉဝႃႈပဵၼ်ၽယႃးၺၢၼ်ႇ။ ထိုင်တီႈၵႂႃႇႁဵတ်းတြႃးၼႆၵေႃႈ သမ်ႉၵႂႃႇသွၵ်ႈႁႃတြႃး ၵႂႃႇႁႃသြႃႇသုမႃးဢွၼ်တၢင်း ၵႂႃႇႁႃ ဢုတၵယသေႇၶဝ် တိဝိရယသေႇၶဝ်။ ပေႃးဝႃႈမၼ်းၸဝ်ႈၵႂႃႇၸၢင်ႈ ၵွပ်ႈပိူဝ်ႈ ၼေႃႇလွင်းၸဝ်ႈၼၼ်ႉၼႆႉ ပေႃးဝႃႈမၼ်းတေပဵၼ် မၼ်းဢထိထၢၼ်ႇဝႃႈ ပေႃးၵဝ်တေလႆႈပဵၼ်ပုတ်ႉထၼႆ ၶူၼ်ႁူဝ်ၵဝ် ဢၼ်တီႈၵဝ်တတ်းၼၼ်ႉၼႃႇ ယႃႇပေမၼ်းတူၵ်းလူင်းလိၼ်။ ပေႃးမၼ်းဢဝ် ၶူၼ်ႁူဝ်မႃးဝဵၼ်းႁူဝ် ယဝ်ႉၵေႃႈ မႃးပၼ်ႈႁႂ်ႈမၼ်းၸွၵ်းလႄႈ ၵေႃႈဢဝ်ၽမိတ်ႈ တီႈမၼ်းပႃးၵႂႃႇၼၼ်ႉ တတ်းယဝ်ႉၵေႃႈ ဝိုတ်ႉၶိုၼ်ႈၼိူဝ်တွင်ႉၾႃႉၵေႃႈ ၵေႃႈၶုၼ်ၽီ ၶုၼ်ဢိၼ်းၼၼ်ႉၼႃႇ ၸင်ႇတေဢဝ်ပၢၼ်ႉမႃးႁပ်ႉဢဝ်ယဝ်ႉၵေႃႈ ဢဝ်ၵႂႃႇထမ်ႇမၼႃႇဝႆႉတီႈ ၸေႇတီႇၸုလမၼီႇ ၼႂ်းမိူင်းတႃႇဝတိင်ႇသႃႇ မီးထိုင်မိူဝ်ႈလဵဝ်။ ၵမ်းၼႆႉ ၸင်ႇတေမီးၶုၼ်သၢင် ဢၼ်လုၵ်ႉတီႈမိူင်းသၢင် ဢၼ်တီႈၶဝ်ယၢမ်ႈပဵၼ်ဢူၺ်းၵေႃႉလီၵၼ်ၼၼ်ႉ ဢၼ်ၼႆႉၵေႃႈ သမ်ႉမီးၵတိဝႃႈ ပေႃးမိူဝ်းပဵၼ်ပုတ်ႉထၼႆႉ ၵဝ်တေဢဝ်ၽြႃးသင်ႇၵၢၼ်းမႃးလူႇမိူဝ်း ၼႆ မၼ်းၵေႃႈသမ်ႉလုၵ်ႉဢဝ်တီႈမိူင်းသၢင်သုတ်ႉထဝႃႇသ သၢင်တီႈပဵၼ်ဢၼႃႇၵၢမ်ႇၼၼ်ႉ ဢဝ်ၽြႃးသင်ႇၵၢၼ်းမႃးဢၢပ်ႈဝႆႉၵေႃႈ မၼ်းၵေႃႈဝႆဢႃႈ။ ယဝ်ႉၵေႃႈ ႁႂ်ႈသၼ်ႇၼၼၼ်ႉ ပွၵ်ႈမိူဝ်းၶိုၼ်းၼႃႇ။ ၵမ်းၼႆႉ မႃႉၼၼ်ႉၵေႃႈ ၵွပ်ႈပိူဝ်ႈ ၸဝ်ႈမၼ်းလႆႈႁၼ်ယဝ်ႉလႄႈ ဢဝ်မၼ်းဢူၵ်းတႅၵ်ႇတၢႆပႆလႄႈ ၵႂႃႇပဵၼ် ၶုၼ်ၽီယူႇၼႂ်းမိူင်းၽီၼင်ႇၵဝ်ႇဢၼ်ၼၼ်ႉ မႃႉၶီႇမၼ်းၵေႃႈ ၵမ်းပေႃးပဵၼ်ၼၼ်ၵေႃႈ မၼ်းၵေႃႈ ၸင်ႇတေၵႂႃႇႁႃသြႃႇသုမႃး ဢုတၵယသေႇၼၼ်ႉ ၵႂႃႇၸၢင်ႈတိုဝ်းၵမ် ၼႂ်းၶၢဝ်းတၢင်း 7 ဝၼ်းၼႆႉ လႆႈမူတ်းဝႃႈ ပိင်ႇၺႃႇတၢင်းႁူႉ ၸၢၼ်ႇသမႃႇပတ်ႉ ဢၽိၺ်ႇၺႃႇၼၼ်ႉ။ ဢေႃႈ တၢင်းႁူႉတၢင်းမေႃ ပေႃးဝႃႈမိူဝ်ႈမၼ်းၼင်ႈတႄႉ ၵတ်းယဵၼ်ၵူၺ်း။ ၵမ်းၼႆႉ ပေႃးမၼ်းပေႃးၼႆႉ သမ်ႉၸႂ်တိတ်းႁေႃတိတ်းႁိူၼ်း ၸႂ်တိတ်းလုၵ်ႈတိတ်းလၢင်း ၸႂ်တိတ်းဝၢၼ်ႈတိတ်းမိူင်းယူႇဝႃႈ။ ၼႆႉမၼ်းၸႂ်တူဝ်လူးၼႆႉ ၼႆႉ မိူဝ်ႈၼင်ႈၵူၺ်းလူး မၼ်းၼိမ်ၼႆႉ ပေႃးထိုင်ပေႃးၼႆႉ ယင်းမီးၸႂ်တိတ်းယူႇလူး ၼႆႉ မၼ်းၸင်ႇတေၵႂႃႇထၢမ်သြႃႇမၼ်း ပိင်ႇၺႃႇတၢင်းႁူႉသြႃႇႁဝ်းၼႆႉ မီးၶႃႈၼႆႉၵူၺ်းႁႃႉ ၼႆႉ မီးၶႃႈၼႆႉဢႃႈ။ ပေႃးပဵၼ်ၼၼ်တႄႉ မိူဝ်ႈလဵဝ်ၵဝ်ၵေႃႈ တၢင်းႁူႉတၢင်းမေႃၼႆႉ မိူၼ်ၵဝ်ဢႃႈ တီႈသမ်ၼၵ်ႉၶွင်ၵဝ်ၼႆႉ ၵဝ်တေဢၢပ်ႈပၼ်မိူဝ်း တီႈဢၼ်ၵဝ်ပိုတ်ႇယူႇမိူဝ်ႈလဵဝ်ၼႆႉ ႁႂ်ႈမိူဝ်းတႅၼ်းတူဝ်ၵဝ်ၵႂႃႇ ႁႂ်ႈမိူဝ်းသွၼ်ၵူၼ်းတင်းၼမ်ၵႂႃႇ။ ဢၼ်ၼႆႉ မၼ်းဢမ်ႇၸႂ်ႈပဵၼ်တၢင်းယိူင်းဢၢၼ်းၶႃႈ ၵွပ်ႈပိူဝ်ႈမၼ်းဢမ်ႇပူၼ်ႉတုၵ်ႉၶလႆႈတႄႉ မၼ်းဢမ်ႇၸႂ်ႈပဵၼ်သဵၼ်ႈတၢင်းတႃႇတေပူၼ်ႉလွင်ႈတၢင်းၵိူတ်ႇထဝ်ႈပဵၼ်တၢႆလႆႈတႄႉ။ တၢင်ႇတီႈၼႆႉ မၼ်းဢမ်ႇမီးထႅင်ႈယဝ်ႉႁႃႉ ၼႆ မၼ်းၵေႃႈၸင်ႇတေၼႄႉၼမ်းၵႂႃႇတီႈ တိဝိရယသေႇ။ ဢၼ်ၶႅၼ်ႇလိူဝ်ၵဝ်ၼႆႉ မီးထႅင်ႈပၢင်း ႁွင်ႉဝႃႈ တိဝိရယသေႇ ၵႂႃႇႁႃမၼ်းတူၺ်းလႄႈ။ ၼေႃႇလွင်းၸဝ်ႈၵေႃႈ ပႆၵႂႃႇ ၵႂႃႇႁႃတိဝိရယသေႇ။ ဢၼ်ၼၼ်ႉၵေႃႈ ၵႂႃႇၸၢင်ႈတိုဝ်းၵမ် ၼႂ်းၶၢဝ်းတၢင်း 7 ဝၼ်းၼႆႉ လႆႈသဵင်ႈသဵင်ႈဝႃႈ။ ၼႂ်းရူႇပ ဢရူႇပ ၼႂ်းၸၢၼ်ႇသမႃႇပတ်ႉ ဢၽိၺ်ႇၺႃႇၸိူဝ်းၼၼ်ႉ။ တေႃႇ ပေႃးႁဵတ်းၸိူင်ႉၼၼ်ယဝ်ႉၼႆ မိူဝ်ႈမၼ်းဢွၵ်ႇမႃးၼႆႉ သမ်ႉၸႂ်ၼႆႉ သမ်ႉမိူၼ်ၵဝ်ႇဝႃႈ မိူၼ်ၼင်ႈလႆႈဝႃႈ ၸႂ်ၼိမ်ၼႆႉ။ ဢၼ်ၼႆႉၵေႃႈ ဢမ်ႇပႆႇၸႂ်ႈတူၺ်းၼႆ မၼ်းၸင်ႇတေထၢမ်သြႃႇမၼ်း တၢင်းႁူႉတၢင်းႁၼ်ၸဝ်ႈႁဝ်းၼႆႉ မီးၶႃႈၼႆႉၵူၺ်းႁႃႉ မီးထႅင်ႈႁဝ်းႁႃႉၼႆ မီးယဝ်ႉၼႆဝႃႈ။ ၵဝ်ၵေႃႈလႆႈၶႃႈၼႆႉဢႃႈ။ ပေႃးပဵၼ်ၼၼ်တႄႉၵေႃႈ မိူဝ်းၼႆႉမိူၼ်ၵဝ် ၵဝ်မိူၼ်မိူဝ်းယဝ်ႉဝႃႈ မိူဝ်းထုၵ်ႇလီပဵၼ်သြႃႇတီႈၼႆႈလႄႈ သွၼ်ပိူၼ်ႈၵႂႃႇဝႃႈ ဢမ်ႇလူဝ်ႇၵႂႃႇတၢင်းလႂ်ယဝ်ႉဝႃႈ။ မၼ်းပဵၼ်လွင်ႈတၢင်းဢၼ်ၶွင်ၶႃႈ ၶႃႈတေမိူဝ်းႁႃတၢင်းဢဝ်တြႃးၼႆႉ မၼ်းၵေႃႈၸင်ႇတေသိုပ်ႇႁဵတ်းၵၢၼ်တြႃးၵႂႃႇထႅင်ႈၼၼ်ႉၼႃႇ။ ဢဝ်သီႇလ သမႃႇထိဢွၼ်ႁူဝ် ဢဝ်သတိဢွၼ်ႁူဝ် ႁဵတ်းယူႇၼႂ်းၶၢဝ်းတၢင်း 6 ပီ ယွမ်း 2 လိူၼ်လုမ်းလုမ်းၼၼ်ႉ ႁဵတ်းတႄႉႁဵတ်းၼႃႈ တေႃႇထိုင်ပေႃးဢမ်ႇၵိၼ်ၶဝ်ႈၵိၼ်ၼမ်ႉ ဢထိထၢၼ်ႇၼၼ်ႉ။ ၵႂႃႇၼင်ႈတီႈငဝ်ႈမႆႉ ပေႃးမၢၵ်ႇမႆႉဢမ်ႇတူၵ်းမႃး ဢမ်ႇၵိၼ်၊ ပေႃးဝႂ်မႆႉဢမ်ႇတူၵ်းမႃး ဢမ်ႇၵိၼ်၊ တူၵ်းမႃးဢၼ်လႂ်ၵေႃႈ လီၵိၼ်ဢၼ်ၼၼ်ႉၵူၺ်း တေႃႇထိုင်ပေႃးယွမ်ၼၼ်ႉၼႃႇ။ ၼေႃႇလွင်းၸဝ်ႈၼၼ်ႉ တၢင်းယွမ်မၼ်းၸဝ်ႈၼၼ်ႉ ပေႃးဢဝ်မိုဝ်း တေမႃးယၢႆးတၢင်းလင်ၼႆႉ မိုဝ်းပေႃးမႃးပွင်ႇတၢင်းၼႃႈဢႃႈ တၢင်းယွမ်ၼၼ်ႉ။ ယွမ်ၵေႃႈ ပေႃးတေၵဝ်လင်ၼႆႉ ပေႃးမႃးပွင်ႇတၢင်းၼႃႈဢႃႈ။ ၵွပ်ႈပိူဝ်ႈမၼ်းမီးၼိူဝ်ႉမီးၼင်ႁူမ်ႇဢဝ်ၼႃႇ။ ၵွပ်ႈပိူဝ်ႈၶႃတူဝ်ၶဝ်ၸႂ်ၼႆႉ ႁဵတ်းတၢၼ်ႇၼၼ်ႉၼႃႇ။ ၽႃသင်ႇၵၢၼ်းၼၼ်ႉၼႆႉၵေႃႈ ဢၼ်တီႈမၼ်းၸဝ်ႈဝႆႉၼၼ်ႉ ၽူၼ်တူၵ်းမႃးၵေႃႈဢၼ်ၼၼ်ႉၼႃႇ လႅတ်ႇဢွၵ်ႇမႃးၵေႃႈဢၼ်ၼၼ်ႉၼႃႇ။ ႁႃတုၵ်ႉၶၼၼ်ႉ ၸင်ႇဝႃႈ ၸၢင်ႈတုၵ်ႉၶၸရိယႃႇ ၼႂ်းၶၢဝ်းတၢင်း 6 ပီယွမ်း 2 လိူၼ်လုမ်းလုမ်းၼႆႉ ၵေႃႈဢမ်ႇႁၼ်တြႃး။ ၵမ်းၼႆႉ ထိုင်ၶိင်ႇၶႃႈၶၢဝ်းယၢမ်းမၼ်းမႃးယဝ်ႉၼႆႉ ၶုၼ်ၽီၶဝ် ၸင်ႇလႆႈမႃးလဵတ်းတိင်ႇသၢမ်သၢႆဝႃႈ။ တိင်ႇသၢႆၼိုင်ႈၼၼ်ႉ ၶဵင်ႈပူၼ်ႉဝႃႈ၊ တိင်ႇသၢႆၼိုင်ႈသမ်ႉ ယွၼ်ႇယၢၼ်းပူၼ်ႉဝႃႈ၊ တိင်ႇသၢႆၼိုင်ႈသမ်ႉ ဢမ်ႇယွၼ်ႇဢမ်ႇယၢၼ်းဝႃႈ။ ၵမ်းၼႆႉ ၼေႃႇလွင်းၸဝ်ႈ ၸင်ႇလႆႈမႃးဝူၼ်ႉဝႃႈ ဢေႃႈ ၵဝ်ၶဵင်ႈပူၼ်ႉတီႈၵေႃႈ ဢမ်ႇလီလူးၼႆႉ၊ ယၢၼ်းပူၼ်ႉတီႈၵေႃႈ ဢမ်ႇလီလူးၼႆႉ၊ ၵဝ်တေဢမ်ႇၶဵင်ႈဢမ်ႇယၢၼ်းယဝ်ႉဝႃႈ ၼႆ ႁွင်ႉဝႃႈ သဵၼ်ႈတၢင်းမၸ်ႉၸျိမၼႆႉ ပဵၼ်သဵၼ်ႈတၢင်းပိင်ႇၺႃႇၼႃႇ။ မၼ်းၸင်ႇလႆႈမႃးဝူၼ်ႉဝႃႈ မႆႉဢၼ်ယၢမ်းၼမ်ႉလႄႈယၢမ်းၼၼ်ႉ မႃးထူဝ်းပဵၼ် ထူဝ်းၵၼ်ၼႆႉ မၼ်းလုၵ်ႉပဵၼ်ၾႆးလႆႈဝႃႈ။ မႆႉတီႈဢၼ်ယၢမ်းၼမ်ႉလႄႈယၢမ်းၼမ်ႉၼၼ်ႉ ထူဝ်းၸိူဝ်ႉၵေႃႈ ဢမ်ႇလုၵ်ႉပဵၼ်ၾႆးဝႃႈ။ မႆႉဢၼ်ၼိုင်ႈသမ်ႉယၢမ်းၼမ်ႉ မႆႉဢၼ်ၼိုင်ႈသမ်ႉႁႅင်ႈ မႃးထူဝ်းပဵၼ်ၵႃႈႁိုဝ်ၵေႃႈ ဢမ်ႇလုၵ်ႉပဵၼ်ၾႆးလႆႈဝႃႈ။ ၸင်ႇလႆႈမႃးဝူၼ်ႉဝႃႈ မႆႉႁႅင်ႈလႄႈမႆႉႁႅင်ႈ ပေႃးမႃးထူဝ်း လုၵ်ႉပဵၼ်ၾႆးဢႃႈ။ မိူဝ်ႈၵူႈပွၵ်ႈတႄႉ မၼ်းၵေႃႈသမ်ႉၶိုၼ်းသိုပ်ႇဢဝ်ၶူးလၢႆး တီႈဢၼ်မၼ်းလႆႈၸၢင်ႈတိုဝ်းၵမ် တီႈဢုတၵယသေ တိဝိရယသေ ၶဝ်မႃးသိုပ်ႇၵႂႃႇထႅင်ႈၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ မိူဝ်ႈဢွၼ်တၢင်းယၢမ်ႈဢဝ်သီႇလ သမႃႇထိ ၼမ်းၼႃႈ၊ ၵမ်းၼႆႉ ပေႃးပူၼ်ႉမႃးၼႆႉ သမ်ႉမႃးဢဝ်သတိၼမ်းၼႃႈ ၼႆၵေႃႈဢမ်ႇယဝ်ႉ။ ၵမ်းၼႆႉ မၼ်းၵေႃႈဝူၼ်ႉဝႃႈ ၵဝ်တေဢဝ်ၺၢၼ်ႇပိင်ႇၺႃႇၼမ်းၼႃႈ။ ပေႃးပဵၼ်ၸိူင်ႉၼၼ်ယဝ်ႉၼႆၵေႃႈ မၼ်းၵေႃႈသမ်ႉၶိုၼ်းပွၵ်ႈမႃးၵိၼ်ဢႃႇႁႃႇရၶိုၼ်း။ မဵဝ်းၶၼ်ႇထႃႇဝႃႈၼႆႉ ပေႃးဢမ်ႇမီးႁႅင်းၵေႃႈ ဢမ်ႇၸၢင်ႈႁဵတ်းလူး ၵၢၼ်တြႃးၼႆႉ မၼ်းၵေႃႈၸင်ႇလႆႈပွၵ်ႈမႃးၵိၼ်ၶိုၼ်းၼႃႇ။ ၵမ်းၼႆႉ ပၼ်ႇၸဝၵ်ႉၵီႇႁႃႈၸဝ်ႈၶဝ်ၼၼ်ႉ တေပဵၼ်ယႃႇသေႇႁႃႈၸဝ်ႈၼၼ်ႉ ပေႃးၶဝ်ႁၼ်သိတ်ႉထတ်ႉထ ပွၵ်ႈၶိုၼ်းမႃးၵိၼ်ၶိုၼ်းယဝ်ႉၼႆ ၶဝ်ၵေႃႈပၢႆႈမၼ်းယဝ်ႉ။ မၼ်းပဵၼ်လႆႈယဝ်ႉဝႃႈ။ ၽြႃးဢၼ်ဝႃႈၼၼ်ႉ ႁဝ်းၵုမ်ႇ ၵၢၼ်လုမ်းလႃး ႁဵတ်းဝေႇယႃႇဝိၸႃႇမၼ်းၼႆလႄႈ မၼ်းသမ်ႉပွၵ်ႈၶိုၼ်းမႃးၵိၼ်ၶိုၼ်းယဝ်ႉဢႃႈ။ ၶဝ်ဢွၼ်ၵၼ်ပၢႆႈမၼ်းယဝ်ႉဢႃႈ၊ ဢမ်ႇလူဝ်ႇယူႇၸွမ်းမၼ်းယဝ်ႉဢႃႈ။ ၶဝ်ၵေႃႈမႃးမွၵ်ႇၼႆၵေႃႈ ၶဝ်ၵေႃႈပၢႆႈၵႂႃႇၼႆ။ ၵေႃႈၼႆ ပေႃးထိုင်ၼၼ်ႉမႃးၼႆၵေႃႈ မၼ်းၸင်ႇလႆႈၵႂႃႇ ပွၵ်ႈၶိုၼ်းမႃး ဢၢပ်ႇၼမ်ႉဢၢပ်ႇသင် ပိူၼ်ႈ တပႄးၼၢင်းသုၸရႃႇ ၵူၼ်းၸႂ်ႉၼၢင်းသုၸရႃႇ ဢဝ်ၵွၵ်းၶမ်းတီႈဢၢင်ႈမႃး လူႇပၼ်ဢၼ်ၽီမႆႉၺွင်ႇ ဢၼ်တီႈၶဝ်ၵူဝ်းၵႆႇၼၼ်ႉၼႃႇ။ ၵွပ်ႈပိူဝ်ႈမၼ်းမီးလွင်ႈတၢင်းသူးတွင်းဝႆႉဝႃႈ သင်ဝႃႈၶႃႈလႆႈလုၵ်ႈၸၢႆးၼႆၼႆႉ ၶႃႈတေဢဝ်ၼူမ်းၼႆႉ မႃးသွင်ႇယူႇၵူႈဝၼ်းၵူႈဝၼ်းၼႆႉ မၼ်းမီးဢထိထၢၼ်ႇဝႆႉၸိူင်ႉၼၼ်။ ထိုင်ဝၼ်းၼိုင်ႈမႃးၼၼ်ႉၼႆႉ ၼေႃႇလွင်းၸဝ်ႈႁဝ်းၼၼ်ႉ မၼ်းသမ်ႉၵႂႃႇၼင်ႈယူႇငဝ်ႈမႆႉလႄႈ ၵူၼ်းၸႂ်ႉၸင်ႇလႆႈမႃးႁၼ်ဝႃႈ ဢၼ်ၼႆႉၼႆႉပဵၼ်ၽီဢၼ်ၼႆႉ ၽီတူၼ်ႈမႆႉဢၼ်ၼႆႉ။ မၼ်းၵေႃႈၼႅတ်ႈလႅၼ်ႈပွၵ်ႈမိူဝ်းတီႈမႄႈလဵင်ႉမၼ်းဝႃႈ ဢေႃႈ မႄႈလဵင်ႉသုၸရႃႇ မိူဝ်ႈလဵဝ်ၼႆႉ မၼ်းမီးၶုၼ်ၽီမႃးပျႃးဢေႃႈ ၼႆဝႃႈ။ ၶဝ်ၵေႃႈလႅၼ်ႈမႃးတူၺ်း ဢေႃႈ ဢဝ်မႃးလူႇမႃးတၢၼ်းပဵၼ်ၵွၵ်းၶမ်း ပိူၼ်ႈႁွင်ႉဝႃႈ ၶဝ်ႈယႃးၶူးၼႆႉ ၶဝ်ႈယႃးၵူး ဢၼ်ပဵၼ်ၶဝ်ႈၼဵဝ်ၵွၼ်ႈၵွၼ်ႈၼႆႉ ဢမ်ႇၸႂ်ႈၼင်ႇၵဝ်ႇ။ ၶဝ်ႈယႃးၶူးၼၼ်ႉ ပဵၼ်ၶဝ်ႈၼမ်ႉၼူမ်းဝႃႈ ၶဝ်ႈတူမ်ႈၸွမ်းၼမ်ႉၼူမ်းဝႃႈ ဢမ်ႇသႂ်ႇၼမ်ႉ ဢဝ်ၼမ်ႉၼူမ်းတႄႉတႄႉတူမ်ႈ။ မၼ်းၵေႃႈၸင်ႇလႆႈဝၵ်ႉၵိၼ်ယူႇ 49 ဝၵ်ႉၼၼ်ႉၼႃႇ။ ပေႃး 49 ဝၵ်ႉ ၶဝ်ၵေႃႈသဵင်ႈယဝ်ႉဝႃႈ မၼ်းၸင်ႇလႆႈဢထိထၢၼ်ႇဝႃႈ ပေႃးၵဝ်တေလႆႈပဵၼ်ပုတ်ႉထမၢၼ်ႇမၢၼ်ႇၼၼ်ႉ ဝၢတ်ႇၶမ်းၼႆႉ ယႃႇပေႁႂ်ႈမၼ်းလႆလူင်းဝႃႈ ႁႂ်ႈလႆၶိုၼ်ႈဝႃႈ။ မၼ်းၵႂႃႇတီႈၼမ်ႉၼႆႉၵေႃႈ မၼ်းၵေႃႈဢထိထၢၼ်ႇ ဝၢင်းလူင်းဢဝ်ၼမ်ႉဝၢတ်ႇၼႆႉလႆၶိုၼ်ႈၼႃႇ။ ပေႃးလႆၶိုၼ်ႈယဝ်ႉၵေႃႈ ၸူမ်လူင်းၵႂႃႇ ၵႂႃႇသွၼ်ႉတီႈဢၼ်ၽြႃးပဵၼ်ၸဝ်ႈသၢမ်သူႇ မိူၼ်ၼင်ႇၸဝ်ႈၵၵုသၼ်ႇ ၵေႃးၼၵၼ်ႇ ၵတ်ႉသပၶဝ်ၼၼ်ႉ။ ပေႃးၵႂႃႇသွၼ်ႉယဝ်ႉၵေႃႈ ပဵၼ်သီႇဢၼ်ၼႃႇ ၼႂ်းမိူင်းၼၵႃးၼၼ်ႉ။ ၶုၼ်ၼၵႃးတီႈပႂ်ႉဢၼ်သပိတ်ႈၼၼ်ႉ မၼ်းၸင်ႇလႆႈ ဢေႃႈ ၽြႃးပဵၼ်ၸဝ်ႈၼႆႉ ပွင်ႉမႃးထႅင်ႈယဝ်ႉသူႇၼိုင်ႈ သမ်ႉၶိုၼ်းသိုပ်ႇၼွၼ်းၶိုၼ်းဝႃႈ မီးထိုင်မိူဝ်ႈလဵဝ်ဢၼ်ၼၼ်ႉ ၶုၼ်ၼၵႃးဢၼ်ယူႇပႂ်ႉသပိတ်ႈၼၼ်ႉ။ ပေႃးပဵၼ်ၼၼ်ၵေႃႈ ၸဝ်ႈၸၢႆးသိတ်ႉထတ်ႉထ ၸဝ်ႈယသေႉႁဝ်းၼၼ်ႉၼႆႉၵေႃႈ မၼ်းၵေႃႈမၼ်ႈၸႂ်ဢႃႈ ၵဝ်တေလႆႈပဵၼ်ပုတ်ႉထမၢၼ်ႇမၢၼ်ႇ။ ပေႃးပဵၼ်ၼၼ်ယဝ်ႉၼႆႉ ပေႃးမၼ်းယၢင်ႈမႃးၸွမ်းတၢင်း ၸင်ႇတေမႃးထူပ်းၺႃး โสธิยะပုင်ႇၼႃးၼၼ်ႉ မၼ်းၵေႃႈၸင်ႇတေဢဝ်ယႃႈၶႃးၼၼ်ႉၼႃႇ မွၵ်ႈသွင်သၢမ်မတ်ႉၼႆႉ ဢဝ်လူႇပၼ်မၼ်း။ ပေႃးလူႇပၼ်မၼ်းယဝ်ႉၵေႃႈ မၼ်းၸင်ႇတေဢဝ်မႃးသိူဝ်ႇတီႈငဝ်ႈမႆႉၽေႃးထိ။ ၽေႃးထိၼႆႉ ပွင်ႇဝႃႈ ဢၼ်ႁူႉႁၼ်ထမ်းၼၼ်ႉၼႃႇ လႆႈၽေႃးထိ ဢၼ်ဝႃႈၼၼ်ႉ လႆႈတတ်းၵိလေႇသႃႇ ပိူၼ်ႈႁွင်ႉဝႃႈၽေႃးထိ မၼ်းၸႂ်ႈဝႃႈ ၸိုဝ်ႈမႆႉၺွင်ႇၼၼ်ႉ မၼ်းၸႂ်ႈ မႆႉၺွင်ႇၵေႃႈပဵၼ်မႆႉၺွင်ႇ မႆႉ ပိူၼ်ႈႁွင်ႉဝႃႈ ပေႃးဝႃႈ ၵႂၢမ်းတႆးၼႆႉ မၼ်းမႆႈလၢင်းလွၼ်းႁႃႉ မႆႈၽၵ်းႁီႉဝႆမူၼ်းႁႃႉ ၸိူင်ႉၼႆ။ ပေႃးပဵၼ်ၼၼ်မႃးၼႆၵေႃႈ မၼ်းၵေႃႈၸင်ႇတေမႃးဢထိထၢၼ်ႇဢႃႈ ၵမ်းၼႆႉ မၼ်ႈၸႂ်ဢဝ်လူး။ ဢၼ်တူဝ်ၸဝ်ႈၵဝ်ႇ လႆႈႁဵၼ်းႁူႉမႃး တင်းမူတ်းတင်းသဵင်ႈၼႆႉ ဢဝ်ယၢတ်ႇပႅတ်ႈမူတ်းဢႃႈ ဢဝ်မႃးၸႂ်ႉဢႃႈ။ လႆႈႁဵၼ်းဢၼ်လႂ်မႃး ၵွပ်ႈပိူဝ်ႈမၼ်းၸႂ်ႈပဵၼ်သဵၼ်ႈတၢင်း တႃႇတေပူၼ်ႉတုၵ်ႉၶလႆႈတႄႉလႄႈ မၼ်းၸဝ်ႈၸင်ႇတေမႃးၼင်ႈဢထိထၢၼ်ႇလီလီ ၼင်ႈမႁႃႇပရိတ်ႈ ၼင်ႈၶတ်းၽဵတ်ႉၼၼ်ႉၼႃႇ မိူၼ်ႁဝ်းႁဵတ်းၽြႃးဢၼ်ယူႇတၢင်းလင်ႁဝ်းၼႆႉ။ ၽြႃးပဵၼ်ၸဝ်ႈ ဢၼ်တေလႆႈသပ်ႉပၺ်ႇၺုတၺၢၼ်ႇၼႆႉ ပဵၼ်ဢင်ႇၵႃႇလၵ်ႉၶၼႃႇ မိူၼ်ၼၼ် ယူႇတၢင်းလင်ႁဝ်းၼႆႉ။ ဢၼ်တီႈၸၢင်ႉတိုဝ်းၵမ် ပဵၼ်ၼင်ႈမႁႃႇပရိတ်ႈၼႆႉ ပေႃးၵႂၢမ်းထႆးႁွင်ႉဝႃႈ ၼင်ႈၶတ်းၽဵတ်ႉၼၼ်ႉ။ ပေႃးၼင်ႈႁဝ်းၵေႃႈ ဢထိထၢၼ်ႇၼၼ်ႉၼႃႇ။ ၼိုင်ႈ ၼင်ၵဝ်ၶႂ်ႈလွၵ်ႈ ပွႆႇမၼ်းလွၵ်ႈ၊ သွင် ဢဵၼ်ၵဝ်ၶႂ်ႈၶၢတ်ႇ ပွႆႇမၼ်းၶၢတ်ႇ၊ သၢမ် လုပ်ႇၵဝ်ၶႂ်ႈႁၵ်း ပွႆႇမၼ်းႁၵ်း၊ သီႇ ၼိူဝ်ႉၵဝ်ၶႂ်ႈသဵင်ႈ ပွႆႇမၼ်းသဵင်ႈ၊ ႁႃႈ လိူတ်ႈၵဝ်ၶႂ်ႈႁႅင်ႈ ပွႆႇမၼ်းႁႅင်ႈ။ ပေႃးၵဝ်ဢမ်ႇပဵၼ်ပုတ်ႉထၼႆ ၵဝ်ဢမ်ႇလုၵ်ႉ။ မၼ်းၵေႃႈၸင်ႇတေဢထိထၢၼ်ႇလီလီၵေႃႈ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ပေႃးႁဝ်းတေဝႃႈ ႁဝ်းသမ်ႉတေၵူဝ်ၼေႃႈ။ ၽြႃးပဵၼ်ၸဝ်ႈၵေႃႈ ၸဵပ်းတႄႉၸဵပ်းၼႃႇ မိူၼ်ႁဝ်းၼင်ႇၵဝ်ႇ။ ဢမ်ႇၸႂ်ႈဝႃႈ ၽြႃးပဵၼ်ၸဝ်ႈဢမ်ႇၸဵပ်းၼႃႇ။ မိူၼ်ၼင်ႇၵူၼ်းႁႅင်းလူင်သီႇၵေႃႉဢႃႈ မႃးတိုတ်ႉတၢင်းသၢႆႉတၢင်းၶႂႃလႄႈ တိုတ်ႉမိူၼ်ၼင်ႇ ပေႃးတေၶိၵ်ႇၼိူဝ်ႉဢွၵ်ႇဝႃႈ။ မိူၼ်ၼင်ႇၵူၼ်းႁႅင်းလူင်လႄႈ မႃးပၼ်ႈမိူၼ်ၼင်ႇႁဝ်းပၼ်ႈၽႃႈၼၼ်ႉဝႃႈ။ ဢၼ်မၼ်းလိမ်ႇၼၼ်ႉ ဢၼ်မၼ်းတႅင်းၼၼ်ႉ မၼ်းမိူၼ်ၼင်ႇ ၶိူဝ်ၼင်လွၵ်ႈလွၵ်ႈလႄႈ ဢဝ်တႃးၵိူဝ်လႄႈ ဢဝ်မိူဝ်းပိင်ႈၾႆးဝႃႈ တၢင်းသႅပ်ႇတၢင်းမႆႈ ဢၼ်တီႈၽြႃးပဵၼ်ၸဝ်ႈလႆႈထူပ်းၼၼ်ႉ။ ၼၼ်ႉၵေႃႈ မိူၼ်ၼင်ႇႁွၵ်ႇပဵၼ်ႁွၵ်ႇပဵၼ် ၶဵမ်လႄႈ တႅင်းယူႇ ဢၢၼ်ႇႁူဝ်ႁဵင်ႁူဝ်မိုၼ်ႇမၢၵ်ႈမၼ်းဝႃႈ။ ဢဝ်ပွၵ်ႈၵေႃႈ မိူၼ်ၼင်ႇၵူၼ်းထုပ်ႉၵႂႃႇထုပ်ႉမႃး ၵူၼ်းႁႅင်းလူင် ဢဝ်ဝိုတ်ႉၵႂႃႇ ထုပ်ႉၵႂႃႇ ၸၼ်ၼႄလၢၵ်ႈဝႃႈ။ မၼ်းတေၶၢၼ်ၸႂ်ပေႃးၵႃႈႁိုဝ်။ ပေႃးႁဵတ်းၸိူင်ႉၼၼ်မႃး ၼႂ်းၶၢဝ်းတၢင်းပထမယၢမ်းၼၼ်ႉၼႆႉၵေႃႈ မၼ်းၸဝ်ႈၵေႃႈ ဢူႉထိုင်တၢင်းလင်ပူၼ်ႉမႃးသဵင်ႈသဵင်ႈ။ ပဵၼ်ၸိူင်ႉႁိုဝ် လုၵ်ႉတီႈလႂ် ပဵၼ်ဢီႈသင်မႃးၼႆၵေႃႈ တူဝ်ၸဝ်ႈၵဝ်ႇ သမ်ႉလႆႈပဵၼ်သင်မႃးၽွင်ႈ ဢူႉ ၵေႃႈၼႆ ၵေႃႈၼႆ ယၢမ်းထူၼ်ႈသွင်မႃးၼႆႉ ၸင်ႇတေလႆႈတႃတိပ်ႉ ၵေႃႈၼႆ လႆႈတႃၽီ။ ဢူႉထိုင်မိူင်းၽီမိူင်းသၢင် သတ်ႉတဝႃႇတူဝ်ၼႆႉ ပေႃးၵိူတ်ႇယဝ်ႉ သမ်ႉတေၵႂႃႇပဵၼ်သင်။ ဢၼ်ၼႆႉ ယၢမ်းထူၼ်ႈသွင် ႁူႉလႆႈသဵင်ႈသဵင်ႈ ႁူႉၸႂ်ပိူၼ်ႈ ပိူၼ်ႈဝူၼ်ႉၸိူင်ႉႁိုဝ် ပိူၼ်ႈမီးၸိူင်ႉႁိုဝ်ၵေႃႈ ႁူႉသဵင်ႈသဵင်ႈ။ ၵေႃႈၼႆ ထိုင်ယၢမ်းထူၼ်ႈသၢမ်မႃး ၸမ်မိူင်းလႅင်းမႃးယဝ်ႉၼႆၵေႃႈ ၼႂ်းၵိလေႇသႃႇ 1500 ၼၼ်ႉၵေႃႈ သုတ်းသဵင်ႈၵႂႃႇပဵၼ် သမ်ႇမႃႇသမ်ႇပုတ်ႉထ။ ပေႃးထိုင်တီႈပဵၼ် သမ်ႇမႃႇသမ်ႇပုတ်ႉထ မၼ်းၸဝ်ႈၸင်ႇတေဢိူၼ်ႈပၢၵ်ႇႁင်းၵူၺ်း ဢဝိၸ်ႉၸႃႇ ပတ်ႉၸယႃႇ သင်ႇၶႃႇရႃႇ။ ၵွပ်ႈပိူဝ်ႈထမ်းမီးဢမ်ႇႁၼ် ထမ်းၸႂ်ဢမ်ႇႁူႉၼႆႉ ဢဝိၸ်ႉၸႃႇ ပတ်ႉၸယႃႇ သင်ႇၶႃႇရႃႇ ႁဵတ်းႁႂ်ႈႁဝ်းၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇ ဢမ်ႇႁူႉမႃးၵႃႈႁိုဝ် ဢၢၼ်ႇၼပ်ႉၶပ်ႉဢမ်ႇလႆႈ။ တၢင်းၼႃႈၼၼ်ႉ သမ်ႉတေလႆႈတၢႆလႆႈၵိူတ်ႇထႅင်ႈၵေႃႈ ဢမ်ႇႁူႉ ၵွပ်ႈပိူဝ်ႈထမ်းမီးဢမ်ႇႁၼ် ထမ်းၸႂ်ဢမ်ႇႁူႉၼႆႉ။ ယွၼ်ႉပိူဝ်ႈဢမ်ႇႁၼ်ထမ်းမီး ဢမ်ႇႁူႉထမ်းၸႂ်ၼႆလႄႈ မၼ်းၸင်ႇတေပဵၼ်ၸိူင်ႉၼႆ။ တူဝ်သတ်ႉတဝႃႇ တင်းမူတ်းတင်းသဵင်ႈၼႆႉ ၸင်ႇဝႃႈ ဢဝိၸ်ႉၸႃႇ ပတ်ႉၸယႃႇ သင်ႇၶႃႇရႃႇ။ တူဝ်ဢၼ်မီးရုပ်ႈၼၢမ်ႇၶၼ်ႇထႃႇတင်းမူတ်းၼၼ်ႉ ၵွပ်ႈပိူဝ်ႈဢႃႉၼႆႉ ပေႃးတေဝႃႈၵႂၢမ်းတႆးႁဝ်းၵေႃႈ ၵွပ်ႈပိူဝ်ႈငိူဝ်ႈၼၼ်ႉၼႃႇ။ ၽီၵေႃႈငိူဝ်ႈ သၢင်ၵေႃႈငိူဝ်ႈ ၵူၼ်းၵေႃႈငိူဝ်ႈၼၼ်ႉၼႃႇ။ ပုထုဇၼ်ၼႃႇၼႆႉ ငိူဝ်ႈၼႆၼၼ်ႉ။ ပေႃးတေၵႂႃႇဝႃႈၶဝ်ၵေႃႈ မၼ်းဢမ်ႇသၢင်ႇထုၵ်ႇလူး။ လႄႈဝႃႈ ၼႂ်းသတ်ႉတဝႃႇတင်းမူတ်းတင်းသဵင်ႈ ဢဝိၸ်ႉၸႃႇ ပတ်ႉၸယႃႇ သင်ႇၶႃႇရႃႇ ၼႂ်းသင်ႇၶႃႇရႃႇ တင်းမူတ်းတင်းသဵင်ႈၼၼ်ႉ ရုပ်ႈၼၢမ်ႇၶၼ်ႇထႃႇ တူဝ်မီးရုပ်ႈၼၢမ်ႇၶၼ်ႇထႃႇၼႆႉ ၵွပ်ႈပိူဝ်ႈ ဢဝိၸ်ႉၸႃႇ ထမ်းမီးဢမ်ႇႁၼ် ထမ်းၸႂ်ဢမ်ႇႁူႉလႄႈ ႁဵတ်းႁႂ်ႈႁဝ်းၵိူတ်ႇၵိူတ်ႇတၢႆတၢႆ ၽီၵေႃႈၵိူတ်ႇၵိူတ်ႇတၢႆတၢႆ သၢင်ၵေႃႈၵိူတ်ႇၵိူတ်ႇတၢႆတၢႆ ၵူၼ်းၵေႃႈၵိူတ်ႇၵိူတ်ႇတၢႆတၢႆ သတ်ႉတဝႃႇၵေႃႈၵိူတ်ႇၵိူတ်ႇတၢႆတၢႆ ပဵတႃႇ ဢသုရၵၢႆႇ ၼႃႇရၢႆးၼၼ်ႉၵေႃႈ ၵိူတ်ႇၵိူတ်ႇတၢႆတၢႆ ၵွပ်ႈပိူဝ်ႈထမ်းမီးဢမ်ႇႁၼ် ထမ်းၸႂ်ဢမ်ႇႁူႉလႄႈ ၸင်ႇတေႁဵတ်းႁႂ်ႈၵိူတ်ႇၵိူတ်ႇတၢႆတၢႆ ဢၢၼ်ႇၼပ်ႉၶပ်ႉဢမ်ႇလႆႈ။ တၢင်းၼႃႈၼၼ်ႉၵေႃႈ သမ်ႉတေလႆႈတၢႆလႆႈၵိူတ်ႇထႅင်ႈၵေႃႈ ၵေႃႈဢမ်ႇႁူႉ ဢၢၼ်ႇၼပ်ႉၶပ်ႉဢမ်ႇလႆႈ။ ၵွပ်ႈပိူဝ်ႈငိူဝ်ႈ ၵွပ်ႈပိူဝ်ႈထမ်းမီးဢမ်ႇႁၼ် ထမ်းၸႂ်လႄႈ ႁဵတ်းႁႂ်ႈပဵၼ်ၸိူင်ႉၼႆ ႁဵတ်းႁႂ်ႈလႆႈၵိူတ်ႇတၢႆတိၵ်းတိၵ်းၼႆႉ ၽြႃးပဵၼ်ၸဝ်ႈႁဝ်းၼႆႉ ႁၼ်ယဝ်ႉၼႃႇ ၼႆႉ ထမ်းမီးၵေႃႈႁၼ် ထမ်းၸႂ်ၵေႃႈႁူႉလူး။ ၸင်ႇတေမႃးၼင်ႈသိုပ်ႇတေႃႇတီႈၼၼ်ႈၵႂႃႇ ၼႂ်းၶၢဝ်းတၢင်းၼင်ႈ 7 ဝၼ်း သမ်ႉၼင်ႈယၵ်ႉတူၺ်းတီႈပလၢင်ႇမၼ်းၸဝ်ႈ ၸဵတ်းတီႈ 7 ဝၼ်းၼႃႇ ပိူၼ်ႈႁွင်ႉဝႃႈ သတ်ႉတႁႃႉတင်းၸဵတ်းၼႃႇ။ ၼႂ်း 49 ဝၼ်းၼႃႇ ၸုၵ်းဢေႃႈ ၼႂ်း 7 ဝၼ်း တႃဢမ်ႇၽႅပ်ႉ၊ ၽၢႆႇသၢင်းၸႅင်ႇ 7 ဝၼ်း တႃဢမ်ႇၽႅပ်ႉ၊ ယဝ်ႉၵေႃႈ ယူႇႁိူၼ်းၵႅဝ်ႈ 7 ဝၼ်း တႃဢမ်ႇၽႅပ်ႉ၊ ၼင်ႈတီႈငဝ်ႈမႆႉ တူၺ်းတီႈပလၢင်ႇယူႇ 7 ဝၼ်း တႃဢမ်ႇၽႅပ်ႉ၊ ၵႂႃႇၼင်ႈတီႈတူၼ်ႈမႆႉမၢၵ်ႇၵႅင်း ယဝ်ႉၵေႃႈ ၶုၼ်ၼႃႇၵႃး ၶိုၼ်ႈမႃးမုင်းဝႆႉ ၼႂ်း 7 ဝၼ်း ဢမ်ႇလုၵ်ႉ။ 7 ဝၼ်း ၸဵတ်းတီႈ မီးယူႇ 49 ဝၼ်းၼၼ်ႉၼႃႇ။ ပိူၼ်ႈႁွင်ႉဝႃႈ သတ်ႉတႁႃႉတင်းၸဵတ်းၼႃႇ သူၺ်ႇဝိမုတ်ႉတိ။ ပေႃးပဵၼ်ၸိူင်ႉၼၼ်မႃးၼႆႉ ဢၼ်ၼႆႉႁဝ်းဝႃႈ လွင်ႈပိုၼ်းပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း ၵွပ်ႈပိူဝ်ႈႁၼ်ၽေးၽႆး လွင်ႈတၢင်းၵိူတ်ႇတၢင်းထဝ်ႈ တၢင်းပဵၼ်တၢင်းတၢႆ မိူဝ်ႈဢၼ်ၸၢင်ႉတိုဝ်းၵမ်တြႃးၼၼ်ႉၵေႃႈ လုၵ်ႈပေႃႇမႃးၵေႃႈ မၼ်းဢမ်ႇမီးလုၵ်ႈ၊ ႁိူၼ်းပေႃႇမႃး ဢမ်ႇမီးႁိူၼ်း၊ ဝၢၼ်ႈမိူင်းပေႃႇမႃး ဢမ်ႇမီးဝၢၼ်ႈမိူင်းၼၼ်ႉၼႃႇ။ တတ်းတေႃႇထိုင် ပေႃးၶၢတ်ႇၵႂႃႇတႄႉၼႃႇ၊ ပေႃးၶၢတ်ႇၵႂႃႇတႄႉၵေႃႈ ပွင်ႇဝႃႈ ပဵၼ်ဢၼတ်ႉတ ႁႃဢၼတ်ႉတၼၼ်ႉၼႃႇ။ ႁၼ်ဢၼတ်ႉတ တတ်းဢတ်ႉတ တတ်းၵိလေႇသႃႇသိပ်းပိူင် ၶဝ်ႈၵႂႃႇတီႈပဵၼ် ၼိပ်ႉပၢၼ်ႇ တီႈၵတ်းယဵၼ်ၼၼ်ႉ ႁွင်ႉဝႃႈ ၽလသမႃႇပၢတ်ႈ ႁွင်ႉဝႃႈ သဢုပတိသေႇသၼိပ်ႉပၢၼ်ႇၼၼ်ႉၼႃႇ။ ဢၼ်ၼႆႉၵေႃႈ မိူၼ်ၼင်ႇႁဝ်းမႃးလၢႆးႁဵတ်းၸၢင်ႉတိုဝ်းၵမ်ၼႆႉၵေႃႈ မၼ်းပဵၼ်ပိူင်ပုတ်ႉထၶမ်း ၽြႃးပဵၼ်ၸဝ်ႈႁဝ်းသွၼ်ဝႆႉ။ ၵွပ်ႈပိူဝ်ႈၼၼ် တူဝ်တႅၵ်ႈ ပုတ်ႉထၽြႃးပဵၼ်ၸဝ်ႈႁဝ်းၵေႃႈ မီးဝႆႉယဝ်ႉ။ ၵွပ်ႈပိူဝ်ႈ ႁၼ်လွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆ မိူၼ်ႁဝ်းႁႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ၶိုဝ်းႁဝ်းပေႃးၵိူတ်ႇသင်ႇဝေႇၵတြႃး ဢၼ်ပိူၼ်ႈၵိူတ်ႇ ပိူၼ်ႈထဝ်ႈ ပိူၼ်ႈပဵၼ် ပိူၼ်ႈတၢႆၼၼ်ႉ ပိူၼ်ႈပဵၼ်ၽေးပဵၼ်ၽႆး ပိူၼ်ႈၵေႃႈဢမ်ႇလွတ်ႈ ႁဝ်းၵေႃႈဢမ်ႇလွတ်ႈ။ ၽႆးၵိုင်ႉၵၢင်ႉ ၽႆးသၽႃႇဝ ၽႆးၵူၼ်းလၵ်ႉၵူၼ်းၸူၼ် ၽႆးယေႃးၵႃႇတၢင်းပဵၼ် ၽႆးၸဝ်ႈၽႆးၶုၼ် ဢၼ်ၼႆႉၵေႃႈ မၼ်းၵေႃႈမႃးပဵၼ်ၵၼ်ၵူႈဝၼ်းၼႃႇ။ ထုၵ်ႇလီ ဢမ်ႇယၢမ်ႈႁၼ်ၵေႃႈႁၼ်မႃး ဢမ်ႇယၢမ်ႈပဵၼ်ၵေႃႈပဵၼ်မႃး။ ဢၼ်ၼႆႉ မၼ်းတေပဵၼ်ၶိုၼ်ႈ ပဵၼ်ၶိုၼ်ႈတႄႉတႄႉ မၼ်းဢမ်ႇၸႂ်ႈတေယဵၼ်လူင်း။ ဢၼ်ၼႆႉ မၼ်းႁဵတ်းႁႂ်ႈႁဝ်းၵိူတ်ႇသင်ႇဝေႇၵတြႃး ၼင်ႇႁဝ်းပေႃးတေပူၼ်ႉ လွင်ႈတၢင်းသၽႃႇဝ လွင်ႈၽႆးၶုၼ် ၽႆးသၽႃႇဝၼၼ်ႉၼႆၵေႃႈ လိူဝ်သေတြႃး ဢၼ်ပဵၼ်တီႈပိုင်ႈဢိင်ၵိူဝ်းလီလႆႈ။ ႁႅင်းဢၼ်တီႈႁဝ်းႁၼ်ယူႇၼၼ်ႉၼႆႉ မၼ်းပဵၼ်ႁႅင်းသင်ႇဝေႇၵတြႃး။ ပေႃးႁဝ်းဢမ်ႇမီးႁႅင်းသင်ႇဝေႇၵတြႃးၼႆၵေႃႈ ႁဝ်းၵေႃႈတေဢမ်ႇၶႂ်ႈပူၼ်ႉၼင်ႇၵဝ်ႇ။ ႁဝ်းၵေႃႈထၢင်ႇဝႃႈ ၵိူတ်ႇပဵၼ်ၵူၼ်းၼႆႉ ပျေႃႇတိၵ်းတိၵ်း၊ ၵိူတ်ႇပဵၼ်ၵူၼ်းၼႂ်းလေႃးၵ ႁဵတ်းႁဵတ်းသၢင်ႈသၢင်ႈ ၵႃႉၵႃႉၶၢႆၶၢႆၼႆႉ မၼ်းပဵၼ်ဢၼ်ပျေႃႇ၊ ႁဝ်းၵေႃႈဝူၼ်ႉၸိူင်ႉၼႆတိၵ်းတိၵ်းဢေႃႈ။ ၵွပ်ႈပိူဝ်ႈၼၼ်ၼႃႇ ၵႃႈပၢၼ်တေႃႇၼႆႉသိုပ်ႇၵႂႃႇၼႆႉၼႆႉ မၼ်းပဵၼ်ၵႃႈပၢၼ် ဝိပသ်သၼႃႇ မၼ်းတေႁိူဝ်ႈႁိူင်းၼၼ်ႉၼႃႇ။ ၵွပ်ႈပိူဝ်ႈ ၽႆးႁႅင်းသင်ႇဝေႇၵတြႃးၼႆႉ မၼ်းတေၼမ်မႃးၼၼ်ႉၼႃႇ။ ပေႃးႁဝ်းဢမ်ႇၶတ်းၸႂ်ဝႆးဝႆးၼႆႉ ဝၼ်းၼိုင်ႈၸဝ်ႉၸဝ်ႉမႃး ႁဝ်းၵေႃႈတေပဵၼ်ၸိူင်ႉၼၼ်ၵူၺ်းၼင်ႇၵဝ်ႇ။ ပေႃးၽႆးသၽႃႇဝ ၵိုင်ႉၵၢင်ႉပဵၼ်မႃး လိၼ်သၼ်ႇၼႆႉ လူမ်ႇပႅတ်ႈၼႆသင်၊ ၼမ်ႉၵိုင်ႉၵၢင်ႉမႃး တၢႆပႅတ်ႈ လွၵ်းလွၵ်းလၢႆလၢႆၼႆသင်၊ ၵႃႉၶီႇၵႃးၵႂႃႇလီလီလႄႈ ဢဝ်လိၼ်လူမ်ႇပႅတ်ႈၼႆသင်ၼႆၵေႃႈ မၼ်းသုမ်းလၢႆဢေႃႈ။ ပေႃးႁဝ်းဢမ်ႇၽိုၵ်းဝႆႉ၊ ပေႃးႁဝ်းၽိုၵ်းဝႆႉ မၼ်းဢမ်ႇၸႂ်ႈၶွင်ႁဝ်း ဢီႈၸိူဝ်ႉဢီႈလွင်ႈဢီႈမဵဝ်းလူးၼႆ ထိုင်မၼ်းတၢႆၸႃႉၵေႃႈ မၼ်းဢမ်ႇၵႂႃႇတီႈၸႃႉ ၶိုဝ်းလႆႈပွင်ႇၸိူင်ႉၼႆ။ ပေႃးၽိုၵ်းဝႆႉ တၢႆၸႃႉၵူၺ်းၵႃႈ တၢင်းၵႂႃႇမၼ်းဢမ်ႇၵႂႃႇၸႃႉ။ ပေႃးႁဝ်းလႆႈၽိုၵ်းဝႆႉ မၼ်းတိုၼ်းတေဢမ်ႇလိုမ်းဢၼတ်ႉတၼၼ်ႉ။ ပေႃးႁဝ်းၽိုၵ်းတုၵ်ႉၶဝႆႉၼမ်ၼမ် ပေႃးႁဝ်းဢမ်ႇၽိုၵ်းဝႆႉၼႆၼႆႉ မၼ်းၵိုင်ႉၵၢင်ႉပဵၼ်မႃး ၵႂႃႇၸႂ်တိတ်းၵေႃႉၼႆႉၵေႃႉၼၼ်ႉ ဢဝ်ၵွႆၼမ်မၼ်းၼႆႉ။ ၸင်ႇဝႃႈ ႁႂ်ႈႁဝ်းၽိုၵ်းဝႆႉ မၼ်းဢမ်ႇမီးသင် ၵႂႃႇၸႂ်တိတ်းဢၼ်လႂ်ၵေႃႈ မၼ်းဢမ်ႇၸႂ်ႈၶွင်ႁဝ်းတႄႉ ဝႃႈၼၼ် ႁဝ်းတေလႆႈၽိုၵ်းဝႆႉၸိူင်ႉၼၼ်။ ထိုင်မိူဝ်ႈၵိုင်ႉၵၢင်ႉပဵၼ်မႃးၼႆႉ ပေႃးမၼ်းၸၢမ်းတၢႆ မၼ်းတေတၢႆတႄႉတႄႉမႃးၼႆႉ မၼ်းသမ်ႉၸႂ်မႆႈၼၼ်ႉၼႃႇ ၸႂ်ပဵၼ်ႁူင်ႇ ၵေႃႉၼႆႉၵေႃႉၼၼ်ႉ ပေႃႇၵိူတ်ႇၶိုၼ်ႈမႃးၵေႃႈယဝ်ႉ။ ၵမ်းၼၼ်ႉ ပေႃးႁဝ်းယၢမ်ႈၽိုၵ်းဝႆႉ ဢေႃႈ မၼ်းဢမ်ႇၸႂ်ႈၶွင်ႁဝ်းတႄႉ လႄႈပဵၼ်ဢၼတ်ႉတလူး။ ၶုၵ်းၸႂ်လႆႈႁိူၼ်းၵေႃႈ ဢမ်ႇမီးႁိူၼ်း ဢၼတ်ႉတ၊ ၶုၵ်းၸႂ်လႆႈၵႃးၵေႃႈ ဢမ်ႇမီးၵႃး ဢၼတ်ႉတ။ မၼ်းတေၵႂႃႇတၢင်းလႂ်လႃႇ လိူဝ်သေၶိုၼ်ႈတၢင်းၼိူဝ်ၵူၺ်း။ ဢၼ်ၼႆႉၵေႃႈ ၶိုဝ်းႁဝ်းပွင်ႇၸႅင်ႈလႅင်းၸႂ်ဝႆႉ ၵၢၼ်တီႈႁဝ်းမႄးၵႅၼ်ႇတြႃးၼႆႉၵေႃႈ ဢၼ်ၼႆႉႁဝ်းၵေႃႈ ဢဝ်ပိူင်ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း ဢဝ်ပိုၼ်းပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း ၼိုင်ႈတွၼ်ႈၼိုင်ႈဢွၼ်ႇၼႆလႄႈ ၼင်ႇႁိုဝ်ပေႃးတေပဵၼ်ႁႅင်း ဢၼ်ႁဝ်းတေလႆႈႁဵတ်းၵၢၼ်တြႃးၵႂႃႇ ၼႂ်းဝၼ်းထူၼ်ႈႁႃႈၼႆႉ ၼႆႉၵေႃႈ ၸမ်မႃးၶိုင်ႈၼိုင်ႈ ၶိုင်ႈၶွတ်ႇယဝ်ႉၼၼ်ႉၼႆႉ။ မၼ်းၵေႃႈ ထႅင်ႈ 4, 5, 6 ဝၼ်းၵေႃႈ မၼ်းၵေႃႈတေယဝ်ႉ ႁဝ်းၶိုၼ်ႈမႃးၼႃႇ ၶိုင်ႈၼိုင်ႈ။ ၵွပ်ႈပိူဝ်ႈၼၼ်လႄႈ ၼင်ႇႁိုဝ်ႁဝ်းပေႃးတေသိုပ်ႇၵႂႃႇ မိူဝ်ႈ 2-3 ဝၼ်းတႄႉၵေႃႈ လိူဝ်ဢူၵ်းလိူဝ်ၸႂ် ႁင်းၽႂ်ႁင်းမၼ်းယူႇ။ ပေႃး 5 ဝၼ်း 6 ဝၼ်းၵႂႃႇတႄႉ မၼ်းၵေႃႈႁိုဝ် မၼ်းမၢၼ်ႇမႃး။ မိူဝ်ႈမႂ်ႇမႂ်ႇ 2 ဝၼ်း 3 ဝၼ်းၼႆႉ ၶႂ်ႈလိူဝ်ၸႂ်ဢႃႈ ၶႂ်ႈလုၵ်ႉလႅၼ်ႈဢႃႈ။ ပေႃးပိူၼ်ႈပၼ်ႁႆႈၼႆ ဢူၼ်မူတ်းဢႃႈ ၼႆ ၼႂ်းထမ်ႇမယုင်ႇႁဝ်းၼႆႉ ပေႃးယူႇၸမ်ၼႆ လၵ်ႉပၢႆႈဢဝ် ဢမ်ႇၸၢင်ႈႁဵတ်းၸိူင်ႉၵႃႈ ၵႃႈလႆႈယိူၼ်ႉဢဝ်ၵႃႈၼၼ်ႉၼႆ ယိူၼ်ႉလႆႈၵႃႈ ၵႃႈလႆႈယိူၼ်ႉ ဢူတ်းၵႃႈ ၵႃႈလႆႈဢူတ်း ၵႂႃႇဢူတ်းလိပ်းဢူတ်းတၢႆၼၼ်ႉၼႃႇ။ ၸိူင်ႉၼၼ်ၵူၺ်းၼင်ႇၵဝ်ႇ။ ၵူၺ်းၵႃႈ ပေႃးမၼ်းထိုင် 5 ဝၼ်း 6 ဝၼ်းမႃးၼေႃႈ ၶႂ်ႈၼိမ်ဢႃႈ။ တူဝ်ႁဝ်းၵေႃႈ ၵွႆႈၼိမ်မႃး၊ ၸႂ်ၵေႃႈၼိမ်မႃး၊ ၸဵပ်းၵေႃႈ ၵွႆႈၼိမ်မႃး။ တေႃႈတႄႉ မေႃႁဵတ်းမေႃၸၢင်ႈတိုဝ်းၵႂႃႇ မေႃပွႆႇမေႃၽႃႈဝၢင်းမႃးလွႆးလွႆးဢႃႈ။ ၵွပ်ႈပိူဝ်ႈၼၼ် ၼႂ်းၶိင်ႇၶႃႈၶၢဝ်းယၢမ်းႁဝ်းၼႆႉ မၼ်းမီးၵႃႈမီးၶၼ်။ မိူဝ်ႈၶၢဝ်းယၢမ်းႁဝ်းႁဵတ်းၵၢၼ်တြႃးၼၼ်ႉၼႆႉၵေႃႈ ႁဝ်းယႃႇပေလူင် ယႃႇပေလိုမ်း၊ ႁႂ်ႈႁဝ်းတိုၼ်ႇႁူႉတူဝ်ဝႆႉသေႇသေႇ။ ထမ်းမီးၵေႃႈ ႁႂ်ႈႁဝ်းပေႃးႁၼ်ၼႆႉ။ ထမ်းမီးႁၼ် ႁၼ်သင်ဢႃႈ၊ ႁၼ်တုၵ်ႉၶ။ ထမ်းၸႂ်ႁူႉ ႁူႉသင်ဢႃႈ၊ ႁူႉဝႃႈတုၵ်ႉၶပဵၼ်ဢၼတ်ႉတ။ ထမ်းမီးႁၼ် ႁၼ်သင်၊ ႁၼ်ၸဵပ်း။ ထမ်းၸႂ်ႁူႉ ႁူႉဝႃႈၸဵပ်းၼႆႉပဵၼ်ဢၼတ်ႉတ။ ၵေႃႉလႂ်ႁၼ်ၸဵပ်း ၵေႃႉလႂ်ႁၼ်တုၵ်ႉၶ ၵေႃႉၼၼ်ႉပဵၼ်ၵူၼ်းပုတ်ႉထသႃႇသၼႃႇ။ ၵေႃႉၼၼ်ႉႁၼ်တြႃးဝႃႈ။ ပေႃးဢမ်ႇႁၼ်ၸဵပ်း ဢမ်ႇႁၼ်တုၵ်ႉၶၼႆႉ ဢမ်ႇပႆႇဝႃႈပွင်ႇဝႃႈပဵၼ်ၵူၼ်းပုတ်ႉထသႃႇသၼႃႇတိူဝ်ႉဝႃႈ။ ဢၼ်ႁဝ်းပၢႆႈၸဵပ်း ႁဝ်းပၢႆႈတုၵ်ႉၶၼႆႉ ပိူၼ်ႈဢမ်ႇႁွင်ႉပဵၼ်ၵူၼ်းပုတ်ႉထသႃႇသၼႃႇဝႃႈ။ ပုတ်ႉထသႃႇသၼႃႇဢၼ်ဝႃႈၼၼ်ႉ ႁၼ်ၸႅင်ႈလႅင်းတီႈၵတ်းယဵၼ်ဝႃႈ။ ဢၼ်ၸဵပ်း ဢၼ်တီႈမၼ်းၸႅင်ႈၸႅင်ႈလႅင်းလႅင်း ဢၼ်တုၵ်ႉၶတီႈမၼ်းၸႅင်ႈၸႅင်ႈလႅင်းလႅင်းၼၼ်ႉ ဝူၼ်ႉဝႃႈပဵၼ်ဢၼတ်ႉတ ၼႆႉပဵၼ်ၵူၼ်းပုတ်ႉထသႃႇသၼႃႇဝႃႈ။ ပေႃးႁဝ်းပဵၼ်ၵူၼ်းပုတ်ႉထသႃႇသၼႃႇၼႆႉ ႁဝ်းတိုၼ်းတေပဵၼ်ဝႃႈ ဢရိယႃႇၼႆႉ တၢင်းၼႃႈၼႆႉ။ ပေႃးႁဝ်းဢမ်ႇပဵၼ်ၵူၼ်းပုတ်ႉထသႃႇသၼႃႇၼႆႉ ဢမ်ႇပဵၼ်လႆႈဝႃႈ ဢရိယႃႇၼၼ်ႉ။ ပေႃးၸဵပ်း ပေႃးၵူၼ်ႈ ပေႃးၶိုၼ်ႈမႃးၼႆႉ ၵုမ်ႇၵၢႆပဵၼ်ၵဝ် တီႈတီႈၵေႃႈ ၶႂ်ႈၽိုၼ်ႉ ၶႂ်ႈၼိုင် ၶႂ်ႈၶၢႆႉ တီႈတီႈၵေႃႈ ဢမ်ႇပဵၼ်ၵူၼ်းပုတ်ႉထသႃႇသၼႃႇ ဢၼ်ၸႅတ်ႈဝႃႈၼၼ်ႉ။ ပုတ်ႉထသႃႇသၼႃႇၼႆႉ ႁၼ်ဢၼ်ၸႅင်ႈလႅင်း တီႈၵတ်းယဵၼ်ၼၼ်ႉၼႃႇ၊ ႁၼ်ဝႃႈတုၵ်ႉၶပဵၼ်ဢၼတ်ႉတ၊ ႁၼ်ဝႃႈၸဵပ်းၼၼ်ႉပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်၊ ထမ်းၸႂ်ႁူႉဝႃႈမၼ်းပဵၼ်ဢၼတ်ႉတ။ ၼႆၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း ဢၼ်ႁၼ် ဢၼ်ဝူၼ်ႉ ဢၼ်ဝူၼ်ႉ ဢၼ်ႁၼ် ႁႂ်ႈၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ရူႇပၶၼ်ႇထႃႇဢၼတ်ႉတႃႇ၊ ဝိၺၢၼ်ႇၼၶၼ်ႇထႃႇဢၼတ်ႉတႃႇ၊ ဝေႇတၼႃႇၼၶၼ်ႇထႃႇဢၼတ်ႉတႃႇ၊ သၺ်ႇၺႃႇၼၶၼ်ႇထႃႇဢၼတ်ႉတႃႇ၊ သင်ႇၶႃႇရၼၶၼ်ႇထႃႇဢၼတ်ႉတႃႇ။ ၵူဝ်ႉလူးၼႃႇလႄႈ သႄႉလူးၼႃႇလႄႈ ငႃႇလူးၼႃႇလႄႈ ၵူဝ်ႉလူးမသီႇလူး သႄႉလူးမသီႇလူး ငႃႇသူလူးမသီႇလူး ၼႃႇသူလူး တုၵ်ႉၶလူးသီႇတႄႉ ငႃႇမႁူဝ်ႇၽူႈ ဢၼတ်ႉတ။ ၵူဝ်ႉသူလူးမႁူဝ်ႇၽူႈ သႄႉသူလူးမသီႇလူး ငႃႇသူလူးမသီႇလူး ရုပ်ႈ ဝိၺၢၼ်ႇ ဝေႇတၼႃႇ ငႃႇမႁူဝ်ႇၽူႈ ဢၼတ်ႉတ။ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ၊ သပ်ႉပေႇ ထမ်ႇမႃႇ ဢၼတ်ႉတႃႇ။ ပႃႇလႃႇလႃႇ သူလူး တီႈဢၼတ်ႉတလၵ်ႉၶၼသုတ်ႈသူ ရုပ်ႈ ၼႃႇမရူႇပင်ႇ ဢၼိၸ်ႉၸ ၼႃႇမရူႇပင်ႇ တုၵ်ႉၶင်ႇ ၼႃႇမရူႇပင်ႇ ဢၼတ်ႉတႃႇ။ သပ်ႉပေႇ ထမ်ႇမႃႇ ဢၼတ်ႉတႃႇ။ ဢဝ်ပႃႇလႃႇလႃႇသူ ပႃႇ သႄႉလူး ၶၼၶၼ ဝေႇၽၼ်ႇမႃႇ ၶၼၶၼသူလူး ဢတိတ်ႉၵႃႇလသူလူး တွႃးတႄႉ၊ ၶၼၶၼသူလူး ဢၼႃႇၵတ်ႉသူလူး တွႃးတႄႉ၊ ၶၼၶၼသူလူး လႃႇသူလူး ပႃႇတွႃးပႃႇလႃႇသူလူး သႄႉသူလူး ငႃႇမႁူဝ်ႇၽူႈ ဢၼတ်ႉတ။ ၵူဝ်ႉလႃႇသူလူး ၵူဝ်ႉလူးမသီႇၽူႈ ဢၼတ်ႉတ။ သႄႉလႃႇသူလူး သႄႉၼႃႇသူလူး သႄႉလူးမသီႇၽူႈ ဢၼတ်ႉတ။ ငႃႇလူးၼႃႇတႄႉ ငႃႇသူလူးမႁူဝ်ႇၽူႈ ငႃႇသူလူးမသီႇၽူႈ ဢၼတ်ႉတ။ ၼႃႇတႄႉ ၸိၼ်တႄႉ ၼႃႇသူၸိၼ်သူလူး မႁူဝ်ႇၽူႈ ဢၼတ်ႉတ။ ငႃႇၸိၼ်သူလူး တုၵ်ႉၶတႄႉ ငႃႇမႁူဝ်ႇၽူႈ ဢၼတ်ႉတ။ ရုပ်ႈ ဝိၺၢၼ်ႇ ဝေႇတၼႃႇ ငႃႇမႁူဝ်ႇၽူႈ ဢၼတ်ႉတ။